ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သင်ႇၶတထၢတ်ႈ လႄႈ ဢသင်ႇၶတထၢတ်ႈ ႁေႃးဝႆႉမိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၶေႃႈၼႆႉ ၼင်ႇပတိပတ်ႉၵူႈၵမ်းၼႆႉ ၶဝ်ၽွမ်ႉၵၼ်ဝႆႈသႃ တၵ်ႉၵႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸႃႇသႃႇမိ။ တႃႇတီႇၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸႃႇသႃႇမိ။ တႃႇတီႇၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸႃႇသႃႇမိ။ တႃႇတီႇၶၼ်ႇထႃႇ ႁႃႈပိူင် ပိင်ႇၺၢပ်ႈၼႆႉ လူႇတၢၼ်းဢရိယသင်ႇၶၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၽွမ်ႉၵၼ် ၵၼ်ႇတေႃးဢရိယၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢၵ်ႈပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း တေႃႇထိုင်ၽွင်းယၢမ်းလဵဝ် ဢသၢၵ်ႈႁဝ်းၵေႃႈ ၼမ်မႃးတိၵ်းတိၵ်းၼႆႉ ၼမ်မႃးတိၵ်းတိၵ်းၵေႃႈ ၵႄႇထဝ်ႈမႃး ယေႃးၵႃႇတၢင်းၸဵပ်းၵေႃႈ ၼမ်မႃးၸွမ်း ယဝ်ႉၵေႃႈ ၸမ်တၢႆမႃးလွႆးလွႆး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတေႁဵတ်းလွင်ႈတၢင်းလီ လီလိူဝ်သေ ၵူႈပိူၼ်ႈ ၵူႈၸိူဝ်ႉၵူႈလွင်ႈၼၼ်ႉ ၵၢၼ်ဢၼ်တီႈႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ၵၢၼ်တႃႇတေၸုၼ်ႉလူ ၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်းတီႈၸႂ်ဢၼ်ႁူႉ တႅပ်းတတ်းဝၢင်းႁႂ်ႈပဵၼ်ဢၼတ်ႉတ ဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ၵူၺ်းၵႃႈ မိူဝ်ႈဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတလိူဝ်ၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလၢႆလၢႆလွၵ်ႇလွၵ်ႇ ႁႂ်ႈႁဝ်းမီးၺၢၼ်ႇတၢင်းႁၼ် ဝူၼ်ႉထတ်းသၢင်တူၺ်း၊ ဢမ်ႇၸႂ်ႈဝႃႈ တူၺ်းတေႃႇထိုင်သုတ်း ဢမ်ႇၸႂ်ႈ။ တူၺ်းၸိူင်ႉႁိုဝ်ၼႆ မၼ်းႁဵတ်းၵၢၼ်သေႇသေႇၼႃႇ လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ မိူဝ်ႈႁဝ်းၵႂႃႇႁဝ်းပႆ မိူဝ်ႈႁဝ်းၵိၼ်ႁဝ်းၵဵဝ်ႇ မိူဝ်ႈႁဝ်းလပ်းႁဝ်းၼွၼ်း မၼ်းတိုၵ်ႉထူၺ်ႈၸႂ်သေႇသေႇ ဢွၵ်ႇၶဝ်ႈဢွၵ်ႇၶဝ်ႈသေႇသေႇ။ ပေႃးမိူဝ်ႈလႂ်မၼ်းၵိုတ်းမႃးယဝ်ႉၼႆၵေႃႈ ႁူႉဝႃႈမၼ်းတေတၢႆၼႆ။ မၼ်းၶဝ်ႈဢွၵ်ႇၶိုၼ်းယဝ်ႉၵေႃႈ ဢမ်ႇပွင်ႇယဝ်ႉၵေႃႈ မၼ်းတၢႆဢႃႈ။ ပေႃးတၢႆ ႁူႉဝႃႈမၼ်းတေၵိူတ်ႇ။ ၵွပ်ႈပိူဝ်ႈၼၼ် လိူဝ်သေမီးလွင်ႈတၢင်းၵိူတ်ႇတၢႆၼႆႉ ဢမ်ႇမီးဢၼ်လႂ် လိူဝ်သေၵိူတ်ႇတၢႆၼႆႉ။ ၼႆႉ ၵွပ်ႈပိူဝ်ႈၼၼ် ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆယူႇၼႆႉ တုၵ်ႉၶဝႃႈၼႆႉ တေဢမ်ႇပူၼ်ႉလႆႈ။ တိုၵ်ႉတေလႆႈတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶၼႆၵေႃႈ ႁဝ်းလူဝ်ႇႁႃ တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ တေလႆႈႁဵတ်းၸိူင်ႉလႂ်ႁႃလႃႇၼႆ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃ ပဵၼ်ၵေႃႉႁၼ်။ တႃႇတေႁႃၼၼ်ႉ တေလႆႈႁဵတ်းၸိူင်ႉလႂ်ႁႃလႃႇ။ ၼိုင်ႈ ၽႃႇဝၼႃႇၵိတ်ႉၸ၊ သွင် တသ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ သီႇ သသိၵရၼၵိတ်ႉၸၼႆႉ မီးၵၢၼ်ယူႇသီႇပိူင်ဢႃႈ။ တႃႇႁဝ်းတေႁႃၼၼ်ႉ ဢၼ်ႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ်ၼႆႉ ပေႃးဝႃႈ ၽႃႇဝၼႃႇၵိတ်ႉၸ ၵၢၼ်ၼင်ႈလပ်းတႃၼႂ်း ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ဢၼ်လႂ်သေၼၼ်ႉ ၼႆတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ တူၺ်းတီႈဢၼ်ၸႂ်ႁူႉ ယဝ်ႉၵေႃႈဝၢင်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ၽႃႇဝၼႃႇ သွၵ်ႈႁႃတူၺ်း မၼ်းပဵၼ်ဢၼ်လႂ် မၼ်းမီးဢၼ်လႂ် ၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း။ ယႃႇပေၸွမ်းမၼ်းၵႂႃႇၼၼ်ႉ ၵေႃႈႁႂ်ႈႁူႉႁၼ်တၼ်းၸွမ်း သၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ဢမ်ႇၸႂ်ႈဝႃႈ ၸွမ်းၵႂႃႇၵႃႈဝႃႈၵႃႈပဵၼ် မီးယဝ်ႉ မီးသုတ်း မီးတိူၵ်ႈ။ ဢဝ်သမ်ႇမႃႇတိတ်ႉထိ ပဵၼ်ၵေႃႉဢၼ်ႁၼ်ၼႄ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ဝူၼ်ႉထတ်းသၢင်။ ၸင်ႇဝႃႈ သမ်ႇမႃႇတိတ်ႉထိၼႆႉၼႆၵေႃႈ မၼ်းမီးယူႇသွင်ပိူင်၊ သမ်ႇမႃႇသင်ႇၵပ်ႉပၼႆႉၼႆၵေႃႈ မီးယူႇသွင်ပိူင်ၼင်ႇၵဝ်ႇ။ သမ်ႇမႃႇတိတ်ႉထိ ပုၼ်ႈတႃႇ တႃႇတေႁဵတ်းၵၢၼ်မၼ်းၼႃႇ သမ်ႇမႃႇတိတ်ႉထိၶွင်မၵ်ႉ လႄႈ သမ်ႇမႃႇသင်ႇၵပ်ႉပၶွင်မၵ်ႉ ၼႆႉ မၼ်းပဵၼ်သွင်တူဝ်ၼႆႉ ပဵၼ်ၵေႃႉဢၼ်ႁဵတ်းၵၢၼ် ပဵၼ်ၵေႃႉဢၼ်ႁႃပၼ်။ ပေႃးလႆႈဢၼ်သမ်ႇမႃႇတိတ်ႉထိ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ပေႃးဢဝ်လွင်ႈတၢင်းဢၼ်တေႁဵတ်းၵၢၼ်မၼ်းဝႃႈၼၼ်ႉ ပေႃးမၼ်းဢဝ်လွင်ႈတၢင်းဝူၼ်ႉထတ်းသၢင်တူၺ်းၼႆ မၼ်းၵေႃႈ ႁၼ်ၵေႃႈ ၶႂ်ႈယုမ်ႇလူႇလူႇ ၶႂ်ႈယုမ်ႇလူႇလူႇ။ ၵူၺ်းၵႃႈ မၼ်းသမ်ႉမီးဢၼ်ၸီႉမွၵ်ႇၼႄဝႃႈ မၼ်းပဵၼ်ၼၼ်ပဵၼ်ၼႆဢေႃႈၼႆ သမ်ႇမႃႇသင်ႇၵပ်ႉပၼႆႉ မၼ်းပဵၼ်ၵေႃႉဢၼ်ၶုတ်းၼႄသဵၼ်ႈတၢင်းမၼ်းဝႃႈ တေလႆႈၵႂႃႇၸိူင်ႉၼၼ် တေလႆႈႁဵတ်းၸိူင်ႉၼႆဢေႃႈ။ ၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ဢၼ်ပၢႆးႁဵတ်းၵၢၼ်လႄႈ သမ်ႇမႃႇသင်ႇၵပ်ႉပ ပၢႆးႁဵတ်းၵၢၼ်ႁွင်ႉဝႃႈ မၼ်းပဵၼ်ၵၢၼ်တႃႇတေႁဵတ်းၵၢၼ်ဢၼ်ဝႃႈၼႆႉ ႁွင်ႉဝႃႈပဵၼ်မၵ်ႉ။ ၸင်ႇဝႃႈ သမ်ႇမႃႇတိတ်ႉထိ လွင်ႈတၢင်းတီႈမၼ်းလႆႈႁပ်ႉၽူၼ်ဢၵျူဝ်းယဝ်ႉၼႆႉ ၼၼ်ႉပဵၼ်သမ်ႇမႃႇတိတ်ႉထိ။ ၼႂ်းဢသင်ႇ ဢၼ်မၼ်းႁဵတ်းၵၢၼ်ယူႇၼႆႉ မၼ်းပဵၼ်သမႃႇတိထိ ၼႂ်းသင်ႇၶတထၢတ်ႈ လႄႈ သမႃႇတိထိ ၼႂ်းဢသင်ႇၶတထၢတ်ႈ။ တၢင်းႁၼ်မၢၼ်ႇမႅၼ်ႈ တီႈမၼ်းမီးသၽႃႇဝ လႅၵ်ႈလၢႆႈၶၢႆႉၵႂႃႇ၊ တၢင်းဝူၼ်ႉမၢၼ်ႇမႅၼ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႄႈ ဢၼတ်ႉတ။ ပေႃးမၼ်းႁဵတ်းၵၢၼ်မၼ်းယဝ်ႉတူဝ်ႈၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ဢသင်ႇၶတထၢတ်ႈ။ ဢသင်ႇၶတထၢတ်ႈၼၼ်ႉ မၼ်းပဵၼ်သမႃႇတိထိ တီႈဢၼ်မၼ်းယဝ်ႉတူဝ်ႈၵႂႃႇ မၼ်းႁၼ်တႄႉတႄႉ ႁွင်ႉဝႃႈ ဢသင်ႇၶတထၢတ်ႈ။ ယဝ်ႉၵေႃႈ သမ်ႇမႃႇသင်ႇၵပ်ႉပၼၼ်ႉၼႆႉၵေႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ ဢမ်ႇလူဝ်ႇဝူၼ်ႉၼႆၵေႃႈ မၼ်းတိုၼ်းၶိုၼ်ႈမႃး တႅပ်းတတ်းႁင်းၵူၺ်းမၼ်း။ မၼ်းမီးဝႆႉသွင်ပိူင် ပေႃးၸႅတ်ႈ ႁဵတ်းၼၼ် သမ်ႇမႃႇတိထိသွင်ပိူင်လႄႈ သမ်ႇမႃႇသင်ႇၵပ်ႉပသွင်ပိူင်။ ပေႃးဝႃႈ သမ်ႇမႃႇတိထိ လွင်ႈတၢင်းႁဵတ်းၵၢၼ်လႄႈ သမ်ႇမႃႇသင်ႇၵပ်ႉပ လွင်ႈတၢင်းႁဵတ်းၵၢၼ်။ သမ်ႇမႃႇတိထိ ပဵၼ်ၵေႃႉႁၼ်၊ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉႁႃပၼ် ပဵၼ်ၵေႃႉၶုတ်းပၼ်ၼႃႇ။ သမ်ႇမႃႇသင်ႇၵပ်ႉပ မၼ်းမိူၼ်ၼင်ႇ ၶုတ်းသဵၼ်ႈတၢင်းသၢႆတၢင်း၊ မိူၼ်ၼင်ႇၵႂႃႇၶုတ်းသႅင်ၼႆၵေႃႈ မၼ်းမွၵ်ႇၼႄသဵၼ်ႈတၢင်းဝႃႈ ၶုတ်းၵႂႃႇတီႈတီႈလႂ် ၶုတ်းၵႂႃႇတီႈတီႈလႂ် ၵမ်းၵေႃႈယဝ်ႉ မၼ်းတေၺႃးငိူၼ်ႈၼႃႇ၊ မၼ်းတေၺႃးငိူၼ်ႈသႅင်မၼ်းၼႃႇ။ သမ်ႇမႃႇတိထိ တၢင်းႁၼ်ၼၼ်ႉၼႆၵေႃႈ ယုမ်ႇၽွင်ႈ ဢမ်ႇယုမ်ႇၽွင်ႈ။ ပေႃးဝႃႈ ပေႃးမိူဝ်ႈလႂ် မၼ်းၶၢတ်ႇသမ်ႇမႃႇသင်ႇၵပ်ႉပၼႆၵေႃႈ မၼ်းၸၢင်ႈပွၵ်ႈၶိုၼ်းၼၼ်ႉၼႃႇ။ ၶုတ်းၶုတ်းၵႂႃႇယဝ်ႉ ပေႃးတေၺႃးႁဝ်းၼႆၵေႃႈ ပေႃးဝႃႈ မၼ်းဢမ်ႇမီးလွင်ႈတၢင်းသမ်ႇမႃႇသင်ႇၵပ်ႉပၶိုၼ်းၼႆၵေႃႈ ပွၵ်ႈၶိုၼ်းထွႆလင်ၼၼ်ႉၼႃႇ။ ၼႆႉႁွင်ႉဝႃႈ ၽႃႇဝၼႃႇၵိၸ။ တသၼၵိၸၼႆႉ ႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉယဝ်ႉၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉၼႆႉ ပဵၼ်သင်လႃႇ၊ ပဵၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢေႃႈ ႁဵတ်ႇႁၢၵ်ႈငဝ်ႈဢၵျွင်း ၵိလေႇသႃႇ ႁူဝ်ပိုင်းငဝ်ႈမၼ်းၼႃႇ။ တသၼၵိၸၼႆႉ။ ပႁႃႇၼၵိၸၼႆႉ ပေႃးႁၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၵေႃႈ တတ်းတိၵ်းတိၵ်း။ မၼ်းမိူၼ်ၼင်ႇ သမ်ႇမႃႇတိတ်ႉထိၼႆႉ ပဵၼ်ၵေႃႉဢၼ်ႁၼ်၊ ၵေႃႈၼႆ သမ်ႇမႃႇသင်ႇၵပ်ႉပၼႆႉ သမ်ႉပဵၼ်ၵေႃႉဢၼ်ၶုတ်းပၼ်တိၵ်းတိၵ်းဢႃႈ၊ ၶုတ်းငိုၼ်း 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 ၼင်ႈလပ်းတႃတူၺ်းလႄႈ မၼ်းတေႁၼ်ၵူၺ်းၼႆ။ ဢၼ်လႂ်သေဢၼ် တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ မၼ်းၵႂႃႇဝူၼ်ႉတၢင်းလင်လႄႈသင်၊ ဢၼ်မၼ်းဝူၼ်ႉယူႇတၢင်းၼႃႈလႄႈသင်၊ ဢၼ်မၼ်းဝူၼ်ႉယူႇၼၼ်ႉလႄႈသင် လွင်ႈတၢင်းၸိူဝ်းၼၼ်ႉၼႃႇ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉၵေႃႈ ႁၼ်ဝႃႈ ဢၼ်တီႈမၼ်းဝူၼ်ႉယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်လွင်ႈတၢင်းလင်ပူၼ်ႉယဝ်ႉ၊ ဢမ်ႇဢဝ်ၶိုၼ်းလႆႈယဝ်ႉ။ မၼ်းမိူၼ်ၵူၼ်းတၢႆၵူၺ်း၊ တီႈဢၼ်မၼ်းဝူၼ်ႉသင်လႃးလႃးၼႆႉ မိူၼ်ၼင်ႇၵူၼ်းတႃမွတ်ႇၵူၺ်း၊ တီႈဢၼ်မၼ်းဝူၼ်ႉလၢမ်းၵႂႃႇတၢင်းၼႃႈၼၼ်ႉၼႆႉ မိူၼ်ၵူၼ်းၼွၼ်းလပ်းၵူၺ်း။ ၼႆႉ တီႈဢၼ်မၼ်းဝူၼ်ႉသင်လႃးလႃးၼႆႉ ၵွပ်ႈပိူဝ်ႈသင်လႃႇ၊ ၸႂ်တီႈမၼ်းပဵၼ်ယူႇ ၵိုၵ်းၸပ်းယူႇၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸႂ်ၼႆႉ။ ပေႃးပဵၼ်ၼၼ်ၼႃႇ သမ်ႉတေလႆႈႁဵတ်းႁိုဝ်လႃႇဢေႈၼႆ သမ်ႇမႃႇတိတ်ႉထိ သမ်ႉဝၢႆႇၶိုၼ်းထၢမ် သမ်ႇမႃႇသင်ႇၵပ်ႉပ တတ်းပႅတ်ႈလႄႈ ဢၼတ်ႉတၼႃႇ မၼ်းဢမ်ႇၸႂ်ႈၶွင်ႁဝ်းၼႆ ၸွင်ႇဝႃႈမၼ်းပဵၼ်ၵူႈၵၼ်ၼႃႇ။ ၸွင်ႇဝႃႈပေႃးဝူၼ်ႉၼေႃႈ ႁၼ်၊ ပေႃးႁၼ်လူဝ်ႇလႆႈဝူၼ်ႉ၊ ပေႃးဝူၼ်ႉလူဝ်ႇလႆႈႁၼ်၊ မၼ်းတေလႆႈပဵၼ်ၵူႈၵၼ်သေႇသေႇ။ ပေႃးမၼ်းဝူၼ်ႉပိူင်လဵဝ်ဝႆႉ ၵူၺ်းၵႃႈဢမ်ႇႁၼ်တႄႉ ႁၼ်ၵူၺ်း ၵူၺ်းၵႃႈဢမ်ႇဝူၼ်ႉၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ် မၼ်းပဵၼ်ၵူႈၵၼ် လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ဢၼ်ပၢႆးမၵ်ႉ ပၢႆးမၵ်ႉၵသဵတ်ႈၸႃႇ ဢၼ်ပဵၼ်သဵၼ်ႈတၢင်း လွင်ႈတၢင်းႁဵတ်းၵၢၼ်မၼ်းလႄႈ လွင်ႈတၢင်းၵၢၼ်တီႈမၼ်းယဝ်ႉလႄႈ မၼ်းဢမ်ႇမိူၼ်ၵၼ်။ ဢၼ်တိုၵ်ႉႁဵတ်းၵၢၼ်ယူႇၼႆႉ ပိူၼ်ႈႁွင်ႉဝႃႈ သင်ႇၶတထၢတ်ႈ။ သင်ႇၶတၼႆႉ မၼ်းယင်းတိုၵ်ႉမီးယူႇၼႃႇ။ မၼ်းယင်းတိုၵ်ႉမီး ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ ႁွင်ႉဝႃႈ သင်ႇၶတထၢတ်ႈ။ ပေႃးဝႃႈ သင်ႇၶတထၢတ်ႈၼႆႉ မၼ်းဢမ်ႇမီးဢၼိၸ်ႉၸ ဢမ်ႇမီးတုၵ်ႉၶ ဢမ်ႇမီးဢၼတ်ႉတ။ ၵူၺ်းၵႃႈ မိူဝ်ႈဢၼ်ယင်းတိုၵ်ႉႁဵတ်းၵၢၼ်မၼ်းယူႇၼၼ်ႉၼႆႉ ပေႃးမိူဝ်ႈမၼ်းပႆႇၶဝ်ႈၵႂႃႇတီႈပဵၼ် သၸိၵရၼၵိၸ်ႉၸၼႆႉ မၼ်းပႆႇႁူႉၵူၼ်ႇဢၵျူဝ်းမၼ်းတိူဝ်ႉ။ မိူဝ်ႈလဵဝ်ႁဝ်းဝႃႈလွင်ႈႁဵတ်ႇႁၢင်ႈဢဝ်ဢၵျွင်းမၼ်းၵွၼ်ႇၼႃႇ။ ၸွင်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈဢၼ်ႁဝ်းၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ မိူဝ်ႈၸဝ်ႉလွင်ႈၸႂ်ၵေႃႈဝၢႆႇၵႂႃႇယဝ်ႉ ၵေႃႈၼႆ လွင်ႈတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ႁဝ်းတႄႉႁႃႉ ဢမ်ႇမီးႁဝ်းတႄႉႁႃႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းၼုမ်ႇမႃးၵူႈဝၼ်းႁႃႉ ယေႃးၵႃႇၼႆႉ ၵႄႇမႃးႁႃႉ ယဝ်ႉၵေႃႈ ဢမ်ႇပႆႇတၢႆငၢႆႈငၢႆႈႁႃႉၼႆၵေႃႈ ႁဝ်းၵေႃႈဝူၼ်ႉထတ်းသၢင်တူၺ်း ၵေႃႈႁူႉၵမ်းလဵဝ်ဝႃႈ မၼ်းၼုမ်ႇယဝ်ႉ မၼ်းထဝ်ႈၵၼ်မႃးယဝ်ႉ ယေႃးၵႃႇၼၼ်ႉၵေႃႈ ၼမ်မႃးယဝ်ႉ ၸမ်တၢႆမႃးၵၼ်ၵူႈၵေႃႉယဝ်ႉ။ လွင်ႈတၢင်းႁၼ်ၸိူင်ႉၼၼ်ၼၼ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢမ်ႇပဵၼ်ၶွင်ႁဝ်း ဢီႈၸိူဝ်ႉဢီႈလွင်ႈ ယႃႇပေႁၵ်ႉတူဝ်ၵူဝ်တၢႆၼႃႇ။ ပေႃးတေႁဵတ်းၵၢၼ်လီၵၢၼ်မျၢတ်ႈၼႆႉ လူဝ်ႇလႆႈႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ယႃႇပေသေလၢႆ။ ပေႃးတေႁဵတ်းလွင်ႈတၢင်းမိူၵ်ႈၼႆႉ ဢိတ်းၼိုင်ႈၵေႃႈ လီသေလၢႆ ယႃႇပေဝႃႈၼမ်ၼမ်တိူဝ်ႉ။ ၸူဝ်ႈလဵတ်ႈမိူဝ်းၵေႃႈ ယင်းသေလၢႆ ၵွပ်ႈပိူဝ်ႈမၼ်းၵိုင်ႇတၢၼ်ႇ။ ထုၵ်ႇလီၵႂႃႇဝူၼ်ႉၺႃး လၢတ်ႈၺႃး ႁဵတ်းၺႃး။ ထိုင်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းသေတႃႉၼႆၵေႃႈ မၼ်းပဵၼ်ဢလၢင်းႁဝ်းဢႃႈ၊ ပဵၼ်ဢလၢင်းတႃႇႁဝ်းတေႁဵတ်းၸိူင်ႉတေႃႇၵႂႃႇ။ မိူၼ်ၼင်ႇႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းမီးဢလၢင်းဝႆႉယဝ်ႉၼႃႇ။ ပေႃးႁဝ်းၵုမ်ႇၵႂႃႇဝူၼ်ႉလွင်ႈတၢင်းဢမ်ႇလီယူႇၼႆႉ ႁဝ်းတေပဵၼ်ၼီႈဢႃႈ၊ ဢလၢင်းၵေႃႈတေမူတ်းတေသဵင်ႈဢႃႈ။ ပေႃးႁဝ်းႁဵတ်းလွင်ႈတၢင်းဢမ်ႇလီၼႆၵေႃႈ ၵမ်းလိုၼ်းသုတ်းမႃး ၶုၼ်ပိူၼ်ႈၼႆႉ မႃးယၢပ်ႇမႃးတီႉမႃးထိင်းမႃးမတ်ႉႁဝ်းဢႃႈ၊ မူတ်းဢႃႈ ဢလၢင်းတီႈႁဝ်းႁႃမႃး။ ၵွပ်ႈဝႃႈ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီၼၼ်ႉၼႃႇ။ ဢၼ်ၼၼ်ႉၵေႃႈ မၼ်းမီးတီႈႁဝ်းလိူၵ်ႈ။ ဢသေႇဝၼႃႇ ၸ ပၼ်ႇတိတႃႇၼၼ်ႇ ၸ သေႇဝၼႃႇ ပူႇၸႃႇ ၸ ပူႇၸၼီႇယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ ၼႃႇ။ ယႃႇႁဵတ်းၵေႃႉၵူၼ်းမိူၵ်ႈ လိူၵ်ႈႁဵတ်းၵေႃႉၵူၼ်းလီၼႆႉ။ ဢၼ်လႂ်တီႈမၼ်းလီၼၼ်ႉ လွင်ႈဝူၼ်ႉၵေႃႈယဝ်ႉ လွင်ႈလၢတ်ႈၵေႃႈယဝ်ႉ လွင်ႈႁဵတ်းၵေႃႈယဝ်ႉ မၼ်းထုၵ်ႇလီ ဢဝ်ဢႃႇယုဢသၢၵ်ႈသၢႆၸႂ်ႁဝ်းၼႆႉ ၵႂႃႇၽၢဝ်ႇဝႆႉ တီႈလွင်ႈဢၼ်ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼၼ်ႉ။ ပေႃးလၢႆလွင်ႈတၢင်းတႃႇတေႁဵတ်း ဢၼ်လွင်ႈၵၢၼ်လီၵၢၼ်မျၢတ်ႈၼႆႉ မီးၵိုဝ်းၵေႃႈ ပွႆႇမူတ်းမူတ်းဢေႃႈ ဢမ်ႇလူဝ်ႇသေလၢႆ ၸႂ်ၼၼ်ႉၼႃႇ။ ဝူၼ်ႉၼမ်ၵိုဝ်းၵေႃႈ ၶႅၼ်းလီၵၼ်ၼၼ်ႉ ယႃႇပေၵူဝ်မၼ်းတေမူတ်းတေသဵင်ႈ။ မဵဝ်းဝႃႈ မဵဝ်းၵၢၼ်မႃးဝူၼ်ႉလွင်ႈလီ ဝူၼ်ႉလွင်ႈတႃႇတေဢွၵ်ႇပူၼ်ႉလွင်ႈတၢင်းတုၵ်ႉၶၼႆႉ မီးၵိုဝ်းၵေႃႈ ၸုၼ်ႉၼႆလူး ၸုၼ်ႉၽႃႈဝၢင်းၼႆလူး။ ၶႂ်ႈထၢမ်ၸိူင်ႉႁိုဝ်ၼႆၵေႃႈ လူဝ်ႇထၢမ်တိၵ်းတိၵ်းဢႃႈ ၼၼ်ႉၼႃႇ။ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ တူဝ်ႁဝ်းၼႆႉ ယႃႇပေသေလၢႆမၼ်းၼႆႉၼႃႇ။ ပေႃးတေႁဵတ်းလွင်ႈတၢင်းလီၼႆႉ ၶတ်းၸႂ်ၵႃႈႁိုဝ် ၼမ်ၵႃႈႁိုဝ် ႁဵတ်းလႆႈၼမ်ၵႃႈႁိုဝ်ၵေႃႈ ပွင်ႇဝႃႈမၼ်းလီၵၼ်ၼႃႇ။ ယႃႇပေၵူဝ်မၼ်းတေယွမ်း။ ယႃႇပေႁၵ်ႉၸႂ် ယႃႇပေႁၵ်ႉတူဝ်ပူၼ်ႉ ယႃႇပေႁၵ်ႉတူဝ်ၵူဝ်တၢႆပူၼ်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၵၢၼ်လီၵၢၼ်မျၢတ်ႈလႄႈ ဢမ်ႇလူဝ်ႇသေလၢႆၼၼ်ႉၼႃႇ။ ပေႃးပဵၼ်ၵၢၼ်ဢမ်ႇလီၼၼ်ႉၼႆႉ ဢိတ်းၼိုင်ႈၵူၺ်းၵေႃႈ ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ မၼ်းလီသေလၢႆၼႃႇ။ ထုၵ်ႇလီၵူဝ် ထုၵ်ႇလီၵၢၼ်ႉ ထုၵ်ႇလီၶၢၼ်ႉ ထုၵ်ႇလီလိုမ်း ထုၵ်ႇလီမေႃဢၢႆ။ ၵူၺ်းၵႃႈ ပေႃးပဵၼ်ၵၢၼ်လီၵၢၼ်မျၢတ်ႈၼၼ်ႉ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ။ ၵွပ်ႈပိူဝ်ႈမၼ်းပဵၼ်ၵၢၼ်လီၼႆႉ မိူၼ်ႁဝ်းမီးဢလၢင်းဝႆႉယဝ်ႉၼႆ ႁဝ်းႁဵတ်းယူႇတိၵ်းတိၵ်းၼႆၵေႃႈ ႁဝ်းဢမ်ႇထုၵ်ႇၼီႈထုၵ်ႇၶွတ်ႇပိူၼ်ႈၼႆၵေႃႈ ႁဝ်းလႆႈၼမ်ႉမျၢတ်ႈယူႇတိၵ်းတိၵ်းၼႆၵေႃႈ မၼ်းတေသႃႇၼၼ်ႉၼႃႇ ဝၼ်းၼႃႈမႃး။ ပေႃးႁဵတ်းလွင်ႈတၢင်းမိူၵ်ႈ ႁဝ်းမီးဢလၢင်းဝႆႉယဝ်ႉၼႆ ဢလၢင်းၵေႃႈသဵင်ႈ။ ပေႃးဢလၢင်းသဵင်ႈယဝ်ႉၼႆ လူဝ်ႇၵႂႃႇယွၼ်းၼီႈပိူၼ်ႈ လူဝ်ႇၵႂႃႇယိမ်ငိုၼ်းပိူၼ်ႈ ဢဝ်ပဵၼ်ၼီႈထႅင်ႈဢႃႈ။ ၼီႈၵဝ်ႇၵေႃႈ ဢမ်ႇပႆႇသုတ်း၊ ၼီႈမႂ်ႇသမ်ႉ ပေႃးႁႃထႅင်ႈဢႃႈ။ ဢၵုသူဝ်ႇၵဝ်ႇၵေႃႈ ယင်းတိုၵ်ႉမီးယူႇ၊ ယင်းတိုၵ်ႉဝူၼ်ႉၶုၵ်းၸႂ်လႆႈယူႇ လွင်ႈတၢင်းမိူၵ်ႈၼၼ်ႉ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ယင်းပႆႇထိုင်ၼၼ်ႉ ပေႃးၶိုင်ပွင်ၵၢၼ် တႃႇတေႁဵတ်းထႅင်ႈယဝ်ႉ။ ဢၼ်ၼႆႉတႄႉ မၼ်းလီဝႃႈ လီႁဵတ်း လီသေလၢႆၼႃႇ ဢသၢၵ်ႈႁဝ်း။ ယူႇဝၼ်းၼိုင်ႈၵေႃႈ သေလၢႆဝၼ်းၼိုင်ႈဢႃႈ။ ပေႃးတေႁဵတ်းလွင်ႈတၢင်းလီၼႆႉ ယူႇၸူဝ်ႈၵႅပ်ႉဢွၼ်ႇၵမ်းလဵဝ် ၸူဝ်ႈလဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ယင်းတိုၵ်ႉသေလၢႆယူႇဢႃႈ။ လႄႈ ပေႃးတေႁဵတ်းလွင်ႈတၢင်းလီၼႆႉ လႆႈဝႃႈယူႇၼမ်ၵႃႈႁိုဝ် လႆႈဝႃႈမီးၼမ်ႉမျၢတ်ႈၼမ်ၶၼၢတ်ႇ၊ ႁဵတ်းလႆႈၼမ်ၵႃႈႁိုဝ်ၵေႃႈ ပွင်ႇဝႃႈမၼ်းလီၶၼၢတ်ႇ။ ပွင်ႇဝႃႈတိုၼ်းဢမ်ႇလူဝ်ႇသေလၢႆမၼ်းၼၼ်ႉၼႃႇ၊ ဢမ်ႇလူဝ်ႇႁၵ်ႉတူဝ်ၵူဝ်တၢႆဢႃႈ။ ဢၼ်ၼႆႉၶိုဝ်းႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆ။ ၵွပ်ႈပိူဝ်ႈၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ မၼ်းတိတ်းဢၼ်ပျေႃႇဢၼ်မူၼ်ႈဢၼ်သိူဝ်း၊ မၼ်းသမ်ႉၶႂ်ႈဢဝ်ဢၼ်လွင်ႈတၢင်းပျေႃႇမူၼ်ႈသိူဝ်းမႃးၼၼ်ႉ ႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်း လေႃးၽ တေႃးသ မေႃးႁ မႃႇၼ။ ၶႂ်ႈႁဵတ်းလွင်ႈတၢင်းလေႃးၽ ၶွႆပိူၼ်ႈ၊ တေႃးသ ၶႂ်ႈတဵၵ်းတဵင်ပိူၼ်ႈ၊ မေႃးႁ မႃႇၼ ယုမ်ႇယမ်တူဝ်ၸဝ်ႈၵဝ်ႇ ၵတ်ႉၶႅၼ်ႇၼႃႇၼႆႉ ႁဵတ်းမႃးလူၺ်ႈလွင်ႈဢၼ်မၼ်းဢမ်ႇသၢင်ႇထုၵ်ႇ ပဵၼ်လွင်ႈဢၼ်ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ လွၼ်ႉလွၼ်ႉ။ လႄႈၵေႃႈ ဝၼ်းၼၼ်ႉၼႆႉ လွင်ႈပျေႃႇမူၼ်ႈသိူဝ်းသၢၼ်ႇ ၼႂ်းလူၵ်ႈလေႃးၵႃႉၼႆႉ ၵမ်ႈၼမ်ပဵၼ်ၼၼ် ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈ ဢွၼ်ႇဢွၼ်ႇယူဝ်းယူဝ်းၼႆၵေႃႈ သိုဝ်ႈသိုဝ်ႈယူဝ်းယူဝ်းၼႆၼႆႉ မၼ်းဢမ်ႇလႆႈလူး၊ မၼ်းၵေႃႈတေလႆႈ မေႃၶီႈပႅတ်ႉၶီႈလႅၼ် မီးဢႃႇၼႃႇဢမ်ႇၼၢတ်ႈ ဢမ်ႇၵူဝ်ၽႂ်ၼၼ်ႉၼႃႇ၊ မၼ်းၸင်ႇတေလႆႈမႃး မီးၸိုဝ်ႈမီးသဵင် ၸင်ႇလႆႈမီးဢႃႇၼႃႇဢမ်ႇၼၢတ်ႈမႃး။ ပေႃးဝႃႈမၼ်းပျေႃႇၼႂ်းၽဝၸၢတ်ႈပၢၼ်ၼႆႉၵူၺ်းၼႃႇ၊ ၸၢတ်ႈၼႃႈမႃးၼႆႉ ႁူႉဝႃႈမၼ်းတေထူပ်းသင်ၵူၺ်းၵူၺ်း၊ မၼ်းပျေႃႇၵေႃႈပျေႃႇ ၸေႃႇၵေႃႈၸေႃႇ ၼႂ်းၽဝၸၢတ်ႈၼႆႉၵူၺ်း။ ယႃႇပေဝႃႈပဵၼ်ၵူၼ်းထမ်ႇမတႃႇတိူဝ်ႉ၊ ၵူၼ်းဢၼ်ပိူၼ်ႈမီးသိၼ်မီးထမ်းၼႆႉ မၼ်းယင်းဢမ်ႇပႆႇယဝ်ႉတိူဝ်ႉၼႃႇ။ ၵူၼ်းပိူၼ်ႈမီးသိၼ်မီးထမ်း မီးလွင်ႈလူႇလွင်ႈယိုၼ်ႈပၼ် ႁဵတ်းသမထ ပဵၼ်ၸဝ်ႈယႃႇသေႇယႃႇသင်ၼႃႇ ၶဝ်ႈတိူၼ်ႇၶဝ်ႈပႃႇ ယူႇၼႂ်းသိၼ်ၼႂ်းထမ်း ယူႇၼႂ်းသမထတႄႉၼႆၵေႃႈ ယင်းမူတ်းယူႇၼႃႇ၊ မၼ်းယင်းဢမ်ႇဢွၼ်ႁႂ်ႈပူၼ်ႉလွင်ႈတၢင်းတုၵ်ႉၶလႆႈ။ ၸင်ႇဝႃႈ ၵၢၼ်ဝိပသ်သၼႃႇၼႆႉ မၼ်းမျၢတ်ႈလိူဝ်သေပိူၼ်ႈမူတ်းမူတ်းၼႃႇ။ မၼ်းႁဵတ်းငၢႆႈလႆႈငၢႆႈ ပဵၼ်ငၢႆႈလႆႈ ယွမ်းလၢႆၶၢႆႉ ပိူဝ်ႈၵႃႈတႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ၵၢၼ်သမထၼႆႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉသမ်ႉ လၢႆႈၶၢႆႉငၢႆႈ။ မၼ်းၼပ်ႉတေႃႇလႆႈငၢႆႈငၢႆႈဢႃႈ သမထမၼ်းၼႃႇ။ ပၢၼ်ပိူၼ်ႈႁဵတ်းတႄႉ ယူႇၼႂ်းမိူင်း ပိူၼ်ႈၵေႃႈယူႇၼႂ်းထိူၼ်ႇၼႂ်းပႃႇ ယူႇႁင်းၵူၺ်း ၵေႃႈၵိၼ်လုၵ်ႈမႆႉႁူဝ်မၼ်း ယူႇၼႂ်းသိၼ်ပႅတ်ႇ ၼႃႇ ယူႇၼႂ်းၽြူမ်ႇမဝိႁၢၼ်သီႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼၼ်ႉလႄႈ ႁဵတ်းၸၢင်ႈတိုၵ်းၵၼ် ပေႃးလႆႈၸၢၼ်ႇဢၽိၺ်ႇၺႃႇၵႂႃႇ။ မိူၼ်ၼင်ႇ ၸဝ်ႈယႃႇသေႇယႁၢၼ်း တီႈယူႇၼႂ်းပႃႇႁိမဝုၼ်ႇတႃႇ ၶဝ်ၸိူဝ်းၼၼ်ႉ ဢၼ်ၼၼ်ႉ ပိူၼ်ႈၸုၼ်ႉၽႃႈဝၢၼ်ႈ ၽႃႈဝၢၼ်ႈၽႃႈမိူင်းၼႆႉ တိတ်းၸပ်းၵပ်းၼႂ်းလူၵ်ႈလေႃးၵ မၼ်းၵေႃႈ ၵေႃႈယူႇတဵတ်ႈတဵတ်ႈယဵၼ်ယဵၼ်ၼႆႉ တေႃႇထိုင်ပေႃးၵႂႃႇလွၼ်ႇ တၢႆယူႇၼႂ်းထိူၼ်ႇၼႂ်းပႃႇ တၢႆၶိုၼ်ႈၵႂႃႇၵေႃႈပဵၼ်သၢင် ဝေးလႃးပေႃးသုတ်းသၢင်ၵေႃႈ သမ်ႉပွၵ်ႈၶိုၼ်းမႃးတႄႇ မိူၼ်ၼင်ႇၽြႃးပဵၼ်ၸဝ်ႈၵေႃႈ ၼႂ်းၸၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ ၵမ်ႈၼမ်ၼႆႉ ပဵၼ်ၸိူင်ႉၼၼ်တိၵ်းတိၵ်း။ ပဵၼ်လုၵ်ႈသထေးၼႆႉ ပဵၼ်ၶုၼ်ႁေႃၶမ်းၼႆႉ ပေႃးယဝ်ႉ ၸုၼ်ႉဝၢၼ်ႈၸုၼ်ႉမိူင်း ၸုၵ်းလွင်ႈတၢင်းမူၼ်ႈတၢင်းပျေႃႇယဝ်ႉၵေႃႈ ၵေႃႈပဵၼ်ၸဝ်ႈယႃႇသေႇယႁၢၼ်း ယဝ်ႉၵေႃႈ ၸၢင်ႈတိုဝ်းၵမ် လႆႈသမထဢၽိၺ်ႇၺႃႇ တၢႆယဝ်ႉၵေႃႈပဵၼ်သၢင် ဝေးလႃးမၼ်းယင်းဢမ်ႇယဝ်ႉဢမ်ႇသုတ်း သမ်ႉပွၵ်ႈၶိုၼ်းမႃးတႄႇပတိသၼ်ႇထေႇထႅင်ႈၼၼ်ႉၼႃႇ ပေႃးယင်းတိုၵ်ႉပဵၼ်သၢင်ပဵၼ်ၽီယူႇၵေႃႈ ဝေးလႃးပေႃးပဵၼ်ဢရိယႃႇ တီႈၵေႇသုတ်းမၼ်းၼႆႉ မၼ်းဢမ်ႇမၢႆဢဝ်ၼႃႇ။ ၵွပ်ႈပိူဝ်ႈၼၼ် ၵၢၼ်တီႈႁဝ်းႁဵတ်း ၸၢင်ႈတိုဝ်းၵမ်တြႃးဝိပသ်သၼႃႇၼႆႉ လႆႈဝႃႈမၼ်းပဵၼ်ၵၢၼ်မျၢတ်ႈ။ မၼ်းႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉသမ်ႉဢမ်ႇၶၢႆႉ။ ဝေးလႃးတႃႇတေပွင်ႇၸႂ်မၼ်းယၢပ်ႇ ႁဵတ်းငၢႆႈသိုဝ်ႈလႃႈ ႁဝ်းႁဵတ်းယူႇၵူႈဝၼ်းၼႆႉၼႃႇ မၼ်းဢမ်ႇၸႂ်ႈလူဝ်ႇလႆႈဝူၼ်ႉယၢင်ႇၼမ်ဢႃႈ။ ၼင်ႈၵႂႃႇ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆၵေႃႈ ဢီႈသင်ၸဵပ်း ၶႃၸဵပ်း ၶႃဢမ်ႇမီး၊ ဢႅဝ်ၸဵပ်း ဢႅဝ်ဢမ်ႇမီး၊ ႁူဝ်ၸဵပ်း ႁူဝ်ဢမ်ႇမီး၊ တွင်ႉၸဵပ်း တွင်ႉဢမ်ႇမီး ၼႆႉ သမ်ႇမႃႇတိတ်ႉထိ။ ၸဵပ်းၼႆႉ မီးဢဝ်ပဵၼ်တုၵ်ႉၶ ဢမ်ႇဝႃႈလႆႈ၊ ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မၼ်းၽုတ်းပွၵ်ႈမႃးတီႈတူဝ်ၵေႃႈ ႁဝ်းၵေႃႈတေလႆႈၸုၼ်ႉတူဝ်ဝႆႉၼႃႇ။ ၽုတ်းပွၵ်ႈမႃးတီႈၸႂ်ၼႆၵေႃႈ တေလႆႈၸုၼ်ႉၸႂ်ၼၼ်ႉၼႃႇ။ ၽုတ်းပွၵ်ႈမႃးတီႈၸဵပ်းၵေႃႈ တေလႆႈၸုၼ်ႉၸဵပ်းၼၼ်ႉၼႃႇ။ မၼ်းၵေႃႈမီးၶႃႈၼႃႇ ႁဵတ်းငၢႆႈ လႆႈငၢႆႈၼႆ ပေႃးႁဵတ်းႁဵတ်းတိၵ်းတိၵ်းယဝ်ႉၼႆ ထိုင်တီႈဢတ်ႉတမၼ်းတူၵ်းပုတ်းၶၢတ်ႇၵႂႃႇ၊ ထိုင်တီႈဝိၸိၵိတ်ႉသႃႇတူၵ်းၶၢတ်ႇၵႂႃႇ၊ ထိုင်တီႈၸဵပ်းၼၼ်ႉသုတ်းၵႂႃႇ၊ တုၵ်ႉၶၼၼ်ႉသုတ်းၵႂႃႇၼႆၵေႃႈ လႆႈငၢႆႈ။ ယဝ်ႉၵေႃႈပဵၼ်ၵမ်းလဵဝ်၊ ပေႃးလႆႈၵေႃႈႁူႉဝႃႈပဵၼ်၊ ပေႃးမႃးၵိူတ်ႇယဝ်ႉၵေႃႈ ၽူဝ်ႇၵေႃႈၶိုၼ်ႈၵမ်းလဵဝ်ၼႃႇ။ မၼ်းဢမ်ႇၸႂ်ႈဝႃႈ ႁိုင်ၸႂ်လူး၊ ပေႃးဝႃႈမၢၵ်ႈတတ်းယဝ်ႉၵေႃႈ ၸူဝ်ႈလဵတ်ႈမိူဝ်ႈဢွၼ်ႇၵမ်းလဵဝ်ၵေႃႈ ၽူဝ်ႇၵေႃႈၵိူတ်ႇၵမ်းလဵဝ်ၼႃႇ။ လႆႈယဝ်ႉဢမ်ႇလႆႈၶၢႆႉၼႆၼႃႇ၊ ပေႃးပဵၼ်ဢရိယႃႇယဝ်ႉၵေႃႈ ဢမ်ႇၶၢႆႉယဝ်ႉ။ ဢမ်ႇပွၵ်ႈၶိုၼ်းတၢင်းလင် ဢရိယႃႇဢၼ်ဝႃႈၼၼ်ႉ ဢပႄႇသီႇၽုမ်ႇမိ ပိၵ်ႉပႅတ်ႈယဝ်ႉ ၶိုၼ်ႈတၢင်းၼိူဝ် ဢမ်ႇလူင်းတၢင်းတႂ်ႈယဝ်ႉ ၼႆဝႃႈ လႆႈငၢႆႈ လႆႈဢမ်ႇလႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႆႉ မၼ်းဢမ်ႇမီးၽႂ်မွၵ်ႇၽႂ်သွၼ်ႁဝ်းၼၼ်ႉၼႃႇ။ မၼ်းၸင်ႇတေ မၼ်းယၢပ်ႇတီႈဢၼ်ႁဝ်းဢမ်ႇႁူႉ ၼႃႇ ဢမ်ႇမီးၽႂ်မွၵ်ႇၽႂ်သွၼ်ႁဝ်းၼၼ်ႉၼႃႇ။ ဢၼ်ၼႆႉ ဢၼ်မွၵ်ႇဢၼ်သွၼ်ၵေႃႈမီးယဝ်ႉလူး တႄႇဝႃႈ မၼ်းဢမ်ႇယၢပ်ႇဢႃႈ မၼ်းငၢႆႈမူတ်းမူတ်းဢႃႈ။ ႁဝ်းလူဝ်ႇႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉၶၼ်ႇထႃႇၵေႃႈ ႁတ်းႁဵတ်းၸိူင်ႉၼႆ တိၵ်းတိၵ်း ႁဝ်းဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉၼႆၵေႃႈ ဢမ်ႇႁိုင် ႁိုင်ၼၢၼ်းၼၢၼ်း ပေႃးႁိုင်ပေႃးၼၢၼ်းမႃးၼႆၵေႃႈ မၼ်းၵေႃႈတေတူၵ်းၵႂႃႇ။ ႁဝ်းလူဝ်ႇယိူၼ်ႉလႆႈ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ ယႃႇပေမွင်းၶိင်ႇ မွင်းၶၢဝ်း မွင်းယၢမ်း တူၺ်းႁဵတ်းၵႂႃႇမၢၼ်ႇမၢၼ်ႇ မျၢတ်ႈၵေႃႈ ယႃႇပေႁႂ်ႈသုမ်းတိုၼ်းၼၼ်ႉၼႃႇ။ လပ်ႉလွင်းဝႃႈ မၼ်းၼိုင်ႈတေထူပ်းပိၺ်ႇၺႃႇ ဝၼ်းၼိုင်ႈၸဝ်ႉၸဝ်ႉ။ လႄႈၵေႃႈ ပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိၺ်ႇၺႃႇ တတ်ႉသၼၵိတ်ႉၸ သၢဝ်ႁႃႁဵတ်ႇႁႃငဝ်ႈ ဢၵျွင်းမၼ်း လုၵ်ႉတီႈလႂ်မႃး လုၵ်ႉတီႈဢၼ်ၵဝ်ယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ပဵၼ်ၽိတ်းပိူၼ်ႈ မၼ်းၸႂ်ႈပဵၼ်ၽိတ်းၶဝ် ဢၼ်ၸိူဝ်းၼႆႉ မၼ်းလုၵ်ႉတီႈလႂ်မႃးသဵင်ႈသဵင်ႈ။ ပေႃးလုၵ်ႉတီႈလႂ်မႃးသဵင်ႈသဵင်ႈ ႁဝ်းတေလႆႈႁဵတ်းႁိုဝ်။ ပေႃးႁူႉႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ ပႁႃႇၼၵိတ်ႉၸ တတ်းတိၵ်းတိၵ်း ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ လွင်ႈတၢင်းဢၼ်ယုမ်ႇယမ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်ၼၼ်ႉ ပဵၼ်သမ်ႇမႃႇတိတ်ႉထိ။ သမ်ႇမႃႇသင်ႇၵပ်ႉပသမ်ႉ ပေႃးမၼ်းဢမ်ႇၸႂ်ႈၵဝ် ပႅပ်ႇပဵၼ်ဢၼတ်ႉတ ဢုပ်ႉပိူင်ႇလႆႈလူး။ ဢၼ်ၼႆႉ ၶဝ်သွင်ၵေႃႉၼႆႉ ၵေႃႉၼိုင်ႈၵေႃႈ ႁိုဝ်ႁၼ် ၵေႃႉၼိုင်ႈသမ်ႉ ပဵၼ်ၵေႃႉဢၼ်ၸီႉၼႄသဵၼ်ႈတၢင်းပၼ် ၶုတ်းၼႄသဵၼ်ႈတၢင်းပၼ် မွၵ်ႇၼႄသဵၼ်ႈတၢင်းပၼ်ဝႃႈ ၶုတ်းၵႂႃႇတိၵ်းတိၵ်းလႄႈ ၶုတ်းၵႂႃႇတိၵ်းတိၵ်းလႄႈ ၵမ်းၵေႃႈယဝ်ႉ မၼ်းတေၺႃးသႅင်ၼၼ်ႉ ယႃႇပေထွႆ ယႃႇပေပွၵ်ႈၶိုၼ်းလင် ၵႂႃႇတိၵ်းတိၵ်း ယႃႇပေပွၵ်ႈၶိုၼ်းတၢင်းလင် ၵႂႃႇတၢင်းၼႃႈလႄႈ ၼႆႉ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉဝႃႈပဵၼ်ဢၼတ်ႉတၼၼ်ႉ။ ဢၼ်ႁဝ်းပွၵ်ႈတၢင်းလင်ၼႆႉ ပဵၼ်ဢတ်ႉတၼႃႇ၊ တၢင်းဝူၼ်ႉၽိတ်းလႄႈႁၼ်ၽိတ်းၼႃႇ။ ႁၼ်ဝႃႈပဵၼ်သင်လႃႇ၊ ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်ႁူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ႁၼ်ၽိတ်းယဝ်ႉၼႃႇ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႃႇ။ ပေႃးႁၼ်ၽိတ်းၵေႃႈ ဝူၼ်ႉၽိတ်းယဝ်ႉ ၵမ်းၼၼ်ႉ ၼိုင်ပၼ်လႄႈ ၶိုၼ်ႈပၼ်လႄႈ တူင်ႉပၼ်လႄႈ ၶၢႆႉပၼ်လႄႈ ပိုတ်ႇတႃ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ လွႆးလွႆး လွၼ်ႉၵၢၼ်ႇ ပွၵ်ႈၼႆႉ မၼ်းတေႁႃၶေႃႈဢၢင်ႈ ၵူႈၸိူဝ်ႉၵူႈလွင်ႈဢႃႈ။ မၼ်းမႆႈပူၼ်ႉႁႃႉ မၼ်းၵတ်းပူၼ်ႉႁႃႉ ၸိူဝ်း ယွင်ႈယူႇယွင်ႈသဝ်း မၼ်းမိူၼ်ၸႂ်ႁႃႉၼႆ မၼ်းမႃးၵူႈၸိူဝ်ႉၵူႈလွင်ႈ။ တီႈယူႇတၼ်းသဝ်း မၼ်းၶႅမ်ႉသင်ဢၼ်ၼႆႉၵေႃႈ မၼ်းႁႃလွင်ႈတၢင်းဢႃႈ။ ပေႃးဢုၼ်ႇၵေႃႈဢုၼ်ႇၼႃႇ၊ ပေႃးယဵၼ်ၵေႃႈသမ်ႉယဵၼ်ၼႃႇ၊ ပေႃးၵတ်းသမ်ႉဝႃႈၵတ်းၼႃႇ၊ ပေႃးမႆႈၵေႃႈသမ်ႉဝႃႈမႆႈၼႃႇ ၼႆၼႆႉၼႃႇ။ ၼႆႉမၼ်းႁႃၶေႃႈဢၢင်ႈ လွင်ႈတၢင်းဝူၼ်ႉၽိတ်း ႁွင်ႉဝႃႈ မိတ်ႉသႃႇသင်ႇၵပ်ႉပၼၼ်ႉၼႃႇ။ မၼ်းတိုၵ်ႉပဵၼ်ၶွင်ၵိုၵ်းၵိလေႇသႃႇလႄႈ ၸွမ်းၵူၼ်ႈၸွမ်းလင်ႁဝ်း ၵူႈတီႈၵူႈတၢင်းၼႃႇ၊ ႁဝ်းဢမ်ႇတၼ်းႁူႉတူဝ်တူဝ် ပေႃးႁဝ်းဢမ်ႇတူၺ်းလီလီ။ ၵေႃႈၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ သမ်ႉပဵၼ်ၵေႃႉႁၼ် လႄႈ ၵေႃႉဝူၼ်ႉပၼ်တိၵ်းတိၵ်းဢႃႈ။ ၼႆႉၵေႃႈ ဢဝ်ၶိူင်ႈဢၼ်ၼႆႉ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ႁွင်ႉဝႃႈ တူဝ်သမုတယသဵတ်ႈၸႃႇၼၼ်ႉ ပဵၼ်ဢတ်ႉတ လႄႈ ဝိၸိၵိတ်ႉသႃႇ ပဵၼ်မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပ ယုမ်ႇယမ်မၵ်းမၼ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးၶၼ်ႇထႃႇ ၼႆႉ ပေႃးပဵၼ်ၼၼ်ၵေႃႈ မၼ်းၵေႃႈဝူၼ်ႉပၼ်ၵမ်းလဵဝ်ဢႃႈ ၵမ်းၼၼ်ႉ တႃႇမၼ်းတေဝူၼ်ႉၽိတ်းၼၼ်ႉ လႄႈ မၼ်းတေဢမ်ႇသိုပ်ႇၵႂႃႇထႅင်ႈၼၼ်ႉ မၼ်းပေႃးတေႁႄႉႁပ်ႉတပ်ႉဝႆႉ ၼၼ်ႉၼႆႉ ၶိုဝ်းႁဝ်းဢွၵ်ႇၵႂႃႇၼၼ်ႉ မၼ်းၵေႃႈႁႃလွၵ်းလၢႆးၵူႈၸိူဝ်ႉၵူႈလွင်ႈဢႃႈ။ ပွၵ်ႈၼႆႉလႄႈ ပွၵ်ႈၼႃႈ၊ ဝၼ်းၼႆႉလႄႈ ဝၼ်းၼႃႈ၊ ဝၼ်းၼႃႈလႄႈ လိူၼ်ၼႃႈ၊ လိူၼ်ၼႃႈလႄႈ ပီၼႃႈၼႆႉ၊ ပီၼႃႈလႄႈၵေႃႈ ၸၢတ်ႈၼႃႈၵွၼ်ႇလႄႈၼႆႉ ဢဝ်ၼႃႈယိင်ႈၵႆၵႆၵႂႃႇတိၵ်းတိၵ်းၼၼ်ႉၼႃႇ၊ မၼ်းတေၸမ်ႁၢမ်ႈၸႂ်ႁၢမ်ႈၵႆၵႂႃႇတိၵ်းတိၵ်းဢႃႈ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼႆႉ ပဵၼ်ၼၼ်။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ဢမ်ႇပႂ်ႉဢဝ်ဢႃႈ။ ပီၼႃႈၵေႃႈ ၸၢတ်ႈၼႃႈၵေႃႈ ဢမ်ႇပႂ်ႉဢႃႈ၊ ပီၼႃႈၵေႃႈ ဢမ်ႇပႂ်ႉဢႃႈ၊ လိူၼ်ၼႃႈၵေႃႈ ဢမ်ႇပႂ်ႉဢႃႈ၊ ဝၼ်းၼႃႈၵေႃႈ ဢမ်ႇၶႂ်ႈပႂ်ႉဢဝ်ဢႃႈ။ ၵၢၼ်တူဝ်ၸႂ်ၸဝ်ႈၵဝ်ႇ ႁႅင်းမီးၼႆႉ တေၶတ်းၸႂ်ႁႂ်ႈမၼ်း မိူဝ်ႈလဵဝ် မိူဝ်ႈလဵဝ်ၼႆႉ ၵမ်းလဵဝ်ဢႃႈၼႆႉ။ မၼ်းလူဝ်ႇမီးလွင်ႈတၢင်းႁတ်းၸိူင်ႉၼၼ် ၸင်ႇတေသၢင်ႇထုၵ်ႇမၢၼ်ႇမႅၼ်ႈၼၼ်ႉ။ ပေႃးႁဵတ်းၸိူင်ႉၼႆ ပေႃးသၢဝ်ႁႃႁဵတ်ႇႁၢၵ်ႈဢဝ် ဢၵျွင်းမၼ်းၽူပ်းယၢႆးယဝ်ႉၼႆၵေႃႈ တတ်းဢွၵ်ႇ တတ်းဢွၵ်ႇတိၵ်းတိၵ်း။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵိလေႇသႃႇသမ်ႉဝႃႈ ပဵၼ်ဢတ်ႉတ ပဵၼ်ၵဝ်။ ၵိလေႇသႃႇၼၼ်ႉ ယုမ်ႇယမ်ဝႃႈမၼ်ႈၵိုမ်း ယုမ်ႇယမ်ဝႃႈပဵၼ်သုၶ ယုမ်ႇယမ်ဝႃႈပဵၼ်ဢတ်ႉတ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႉဝႃႈ ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ လိူဝ်သေ တုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ၊ မီးၸဵပ်းၵူၺ်း တီႈမၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇ၊ မၼ်းပဵၼ်သၽႃႇဝၶွင်မၼ်းယူႇ။ ပေႃးထၢင်ႇဝႃႈ သင်ႇၶတထၢတ်ႈၼႆႉ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇ၊ ၶၼ်ႇထႃႇႁႃႈပိူင်ၼႆႉ ၵိူတ်ႇၶိုၼ်ႈတင်ႈယူႇယဝ်ႉ လူႉၵႂႃႇ။ ႁၼ်သၽႃႇဝတီႈမၼ်းပဵၼ်ယူႇ၊ ႁဝ်းတေၵႂႃႇသင်ႇမၼ်း ႁႂ်ႈပဵၼ်ၼၼ်ၼႆ ႁႂ်ႈပဵၼ်ၼႆၼႆႉ မၼ်းတိုၼ်းႁဵတ်းလႆႈလႃးလႃးၼၼ်ႉၼႃႇ ႁွင်ႉဝႃႈ သင်ႇၶတထၢတ်ႈ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်သွၵ်ႇ၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်လပ်း။ မၼ်းသိုပ်ႇပဵၼ်သိုပ်ႇလူႉ ႁႂ်ႈၶၢႆႉၵႂႃႇ၊ မၼ်းသိုပ်ႇပဵၼ်သိုပ်ႇလူႉ ႁႂ်ႈၶၢႆႉၵႂႃႇ။ ၼႆႉပိူၼ်ႈႁွင်ႉဝႃႈပဵၼ်သၽႃႇဝယူႇ။ တူဝ်ႁဝ်းဢၼ်ဝႃႈၼႆႉ မၼ်းမီး သင်ဝႃႈမၼ်းမီးၶေႃႈထၢမ်ၵႂႃႇ မၼ်းပဵၼ်ယုၵ်ႉၵႂႃႇ။ ယုၵ်ႉၼၼ်ႉ မၼ်းပဵၼ်ႁိုဝ်ၼႆၵေႃႈ ဝႃႈမႃးယဝ်ႉ။ ၸႂ်ဢၼ်ႁဝ်းဝႃႈ ၸႂ်ႁဝ်း ၸႂ်ႁဝ်းဢၼ်ဝႃႈၼၼ်ႉၼေႃႈ ၼႆႉ မၼ်းမီးၸႂ်ႁဝ်းဢၼ်ဝႃႈၼၼ်ႉ။ ပေႃးဢမ်ႇမီးၸႂ်ႁဝ်း သမ်ႉဝႃႈပဵၼ်ႁိုဝ်လႃႇ။ ပဵၼ်ၼၢမ်ႇ ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်။ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ ၼႆႉပဵၼ်ထၢတ်ႈလူမ်း ဢမ်ႇဝႃႈလႄႈ ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်ထၢတ်ႈၾႆး ဢမ်ႇဝႃႈလႄႈ ဢၼတ်ႉတ။ ဢၼ်ၼၵ်းဝဝ်ဢွၼ်ႇၶႅင် ပဵၼ်ထၢတ်ႈလိၼ် ဢမ်ႇဝႃႈလႄႈ ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇ ပဵၼ်လူႉ ပဵၼ်ထၢတ်ႈၼမ်ႉ ဢမ်ႇဝႃႈလႄႈ ဢၼတ်ႉတ။ ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ လိၼ်ၼမ်ႉလူမ်းၾႆးၼႆႉ မၼ်းၸႂ်ႈ ၸႂ်ႁဝ်းပဵၼ်ၼၢမ်ႇထၢတ်ႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ထိုင်တီႈပဵၼ်ၵဝ်မႃးၼႆႉ မၼ်းၸူႉမူတ်းယဝ်ႉဢႃႈ။ ပေႃးမၼ်းဝူၼ်ႉဝႃႈပဵၼ်ၵဝ်မႃးၼႆႉ လပ်းသိင်ႇၽိတ်းဢႃႈ။ ၽြႃးသူႇရိယႂ်ႇ ယူႇသွင်ႇၼႃႈၵေႃႈ တိုၼ်းၵူဝ် ပေႃးမိူဝ်ႈပဵၼ်ၵဝ်မႃးၼႆႉ ၽႂ်ယူႇၼမ်ၵေႃႈ မၼ်းဝူၼ်ႉၶုၵ်းၸႂ်လႆႈၽႂ်ဢႃႈ။ မၼ်းဢၢပ်ႈမိူၼ်ၼင်ႇမီးၵဝ်ၵေႃႈ ၼႂ်းလူၵ်ႈလေႃးၵၼႆႉ ၸဵပ်းလိူဝ်ပိူၼ်ႈ ၶၢၼ်ၸႂ်လိူဝ်ပိူၼ်ႈ တုၵ်ႉၶလိူဝ်ပိူၼ်ႈ၊ ပိူၼ်ႈၼႆႉ တုၵ်ႉၶတၢၼ်ႇၵဝ် ၸဵပ်းတၢၼ်ႇၵဝ် ဝူၼ်ႉမႃးႁင်းၵူၺ်းၵမ်းၼႆႉ။ မၼ်းၵေႃႈ ၸႂ်ပဵၼ်သူသီ သုၵ်ႉသၵ်ႉ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈ ၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီၼႆႉ ပေႃႇမႃးသဵင်ႈသဵင်ႈဢႃႈ။ ယႃႇပေၵူဝ် ဢၼ်ၼၼ်ႉၼႃႇ မၼ်းတေၸူႉဢဝ်ဢႃႈ။ ၵူၼ်းႁဝ်းၵမ်ႈၼမ် မၼ်းတေၵူဝ်ၼၼ်ႉၼႃႇ ဢၢႆႈငုတ်းငိတ်းၼႃႇ ၵူၼ်းပေႃႇမႃး ၵူႈၸိူဝ်ႉၵူႈလွင်ႈဢႃႈ။ ယူႇယူႇ ၶႂ်ႈၼွႆႉၸႂ်ၵေႃႈ ၼွႆႉၸႂ်ၵႂႃႇ၊ ယူႇယူႇၵေႃႈ ဢလူဝ်း မႃးတုၵ်ႉၶဝႆႉလူးၼႆ ဢမ်ႇၸႂ်ႈဝႃႈ မႃးသုၶလူးၼႆၼႆႉ။ မႃးၵူႈၸိူဝ်ႉၵူႈလွင်ႈ ၶုၵ်းၸႂ်လႆႈႁိူၼ်းမႃး ၵမ်းၼႆႉ ၶုၵ်းၸႂ်လႆႈတီႈယူႇတီႈသဝ်း ၶုၵ်းၸႂ်လႆႈႁိူၼ်းမႃး တြႃးၼႆႉ ႁၢႆပႅတ်ႈယဝ်ႉ။ ပေႃးမိူဝ်ႈထိုင်မီးၵဝ်မႃး ဝႃႈၼၼ် ၵဝ်ဢၼ်ဝႃႈၼႆႉ ဢမ်ႇမီးၼႆႉ ပေႃးဢမ်ႇမီး ႁႂ်ႈပဵၼ်သင်လႃႇ ပဵၼ်ဝေႇတၼႃႇထၢတ်ႈဢႃႈ။ မၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼႆႉ မၼ်းပဵၼ်ဝေႇတၼႃႇထၢတ်ႈဢႃႈ။ သမ်ႉတေလႆႈႁဵတ်းႁိုဝ်လႃႇ ပေႃးၼၼ်ၼႆႉ ဢဝ်ထမ်ႇမထၢတ်ႈၵွၵ်းဢွၵ်ႇဢႃႈ။ ထမ်ႇမထၢတ်ႈ ဢဝ်ထၢတ်ႈတြႃးၵွၵ်းဢွၵ်ႇဢႃႈ။ ဢၼ်တႃႇတေပေႉၶဝ်ၸိူဝ်းၼႆႉလႆႈၼႆႉ လိူဝ်သေထၢတ်ႈတြႃးၼႆႉ လိူဝ်သေၼၼ်ႉၼႆႉ မၼ်းပေႉလႆႈ ပေႃးဢမ်ႇဢဝ်ထၢတ်ႈတြႃးၵွၵ်းဢွၵ်ႇ။ ထၢတ်ႈတြႃးၵွၵ်းဢွၵ်ႇလူးၼႆ တူၺ်း မၼ်းမႃးတီႈၵဝ် မၼ်းမီးၵဝ် ၵႂႃႇတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ထိုင်တီႈသုတ်းဢႃႈ ဢၼ်ဝႃႈၸဵပ်းၼႆႉ ဢမ်ႇၸႂ်ႈၵဝ်ၼၼ်ႉ တုၵ်ႉၶၼႆႉ ဢမ်ႇၸႂ်ႈၵဝ်ၼၼ်ႉ မၼ်းပဵၼ်ၶိူင်ႈတႃႇတေသိုပ်ႇၵႂႃႇတၢင်းၼႃႈၵမ်းလဵဝ်ၼၼ်ႉ။ ၸင်ႇဝႃႈ တီႈယဝ်ႉယဝ်ႉၼႆႉ မၼ်းပဵၼ်ၵိရိယႃႇ မၼ်းပဵၼ်လွၵ်းလၢႆး ၵူႈၸိူဝ်ႉၵူႈလွင်ႈၼင်ႇႁိုဝ်ၼႆ မၼ်းတေယၢင်ႈၶဝ်ႈမႃးၼႂ်းသဵၼ်ႈတၢင်း ဢၼ်ႁဝ်းႁဵတ်းၵၢၼ်မၼ်းၼၼ်ႉ။ ထိုင်တီႈဢၼ်မၼ်းယဝ်ႉတူဝ်ႈ ထိုင်တီႈဢၼ်မၼ်းထုၵ်ႇလီ ၵႂႃႇသဵၼ်ႈတၢင်းမၼ်းသင်ႇထုၵ်ႇယဝ်ႉၼႆ မၼ်းၶဝ်ႈပဵၼ်သမႃႇထိ တီႈဢၼ်မၢၼ်ႇမႅၼ်ႈ ၸိုဝ်ႈၸႂ်ႈတႄႉတႄႉယဝ်ႉၼႆ သမႃႇထိ တီႈႁၼ်တုၵ်ႉၶ။ ဢေႃႈ လိူဝ်သေတုၵ်ႉၶၼႆႉ ဢမ်ႇမီးလူး ၼႂ်းလူၵ်ႈလေႃးၵၼႆႉ။ မီးၵႃႈတုၵ်ႉၶၵူၺ်းလူး ႁဝ်းသမ်ႉတေႁူမ်ၸူမ်းလႆႈယူႇၸွမ်းၼႆ မုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီ လီမျၢတ်ႈယူႇ ဢမ်ႇၶႂ်ႈပူၼ်ႉ ဢမ်ႇၶႂ်ႈၵႂႃႇၼိပ်ႉပၢၼ်ႇၼႆႉ ၽိတ်းယဝ်ႉၼႆ မၼ်းတေလႆႈတုၵ်ႉၶၵူၺ်းလူး။ ပေႃးၵုမ်ႇၵႂႃႇဝူၼ်ႉယူႇတီႈၼၼ်ႈ ၵုမ်ႇၵႂႃႇသူးတွင်းမုင်ႈမွင်းတီႈၼၼ်ႈ ၵုမ်ႇၵႂႃႇသိုဝ်ႉဢဝ်တီႈၼၼ်ႈ ယဝ်ႉ မၼ်းပဵၼ်ၵၢၼ်ယဝ်ႉ ပေႃးပဵၼ်ၼၼ်တႄႉ မၼ်းမီးတုၵ်ႉၶၵူၺ်း ပဵၼ်သၢင်ၵေႃႈတုၵ်ႉၶ ပဵၼ်ပီၵေႃႈတုၵ်ႉၶ ပဵၼ်ၵူၼ်းၵေႃႈတုၵ်ႉၶ ယူႇဝႆႉၼႆႉ သတ်ႉတဝႃႇတင်းမူတ်းတင်းသဵင်ႈၼႆႉ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်လူးၼႆ။ ဢၼ်ႁဝ်းလႆႈမႃး ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵွင်တုၵ်ႉၶလူင်ယဝ်ႉ။ တင်ႈတႄႇၵိူတ်ႇ ထဝ်ႈ ပဵၼ် တၢႆၵေႃႈ မၼ်းတိုၼ်းပဵၼ်တုၵ်ႉၶယူႇယဝ်ႉ။ သမ်ႉလႆႈမႃးဝႅၵ်ႇၶၼ်ႇထႃႇၵွင်ၼမ်လူင်ၼႆႉ ဝႅၵ်ႇၶိုၼ်ႈဝႅၵ်ႇလူင်းၼႆႉ ဢလူဝ်း မၼ်းပဵၼ်တုၵ်ႉၶလူင်ၼႆၼႆႉ။ သမ်ႇမႃႇတိတ်ႉထိ ႁၼ်တုၵ်ႉၶတဵမ်တဵမ်ဢႃႈ။ သမ်ႇမႃႇသင်ႇၵပ်ႉပ တႃႇတေမၼ်းမီးလွင်ႈတၢင်းတႅပ်းတတ်းၼႆလႄႈ ဝၢင်းၸုၼ်ႉၽႃႈဝၢင်းပႅတ်ႈၼႆႉ ဢၼ်ၼႆႉမၼ်းပဵၼ်ၶေႃႈတီႈဢၼ် ၵမ်းၼိုင်ႈသုတ်းၼႆႉ ပဵၼ်တီႈဢၼ်လွမ်လွင်ႈ။ ပေႃးထိုင်တီႈမၼ်းႁၼ်တုၵ်ႉၶမႃးယဝ်ႉၼႆႉၼႃႇ မၼ်းတေႁဵတ်းၸိူင်ႉႁိုဝ်လႃႇ ၵမ်းၼႆႉ။ ၵမ်းၼၼ်ႉ ပေႃးႁဝ်းႁဵတ်းၵၢၼ်တြႃးၼႆႉ ပေႃးႁဝ်းဢမ်ႇပွင်ႇၼႆၼႆႉ မၢင်ပွၵ်ႈၵေႃႈ ၵူၼ်းၼၼ်ႉႁဵတ်းတႄႉၵေႃႈ ႁဵတ်းတႄႉတႄႉ မၼ်းၵႆႉၵႂႃႇၺႃးၼႆၼႃႇ။ ႁွင်ႉဝႃႈ သမ်ႇမႃႇတိတ်ႉထိၼႆႉ မၼ်းတဵမ်လီၼႃႇဝႃႈ။ မိူဝ်ႈႁဝ်းသိုပ်ႇၵႂႃႇတီႈသဵၼ်ႈတၢင်း မီးဝႆႉသၢမ်တၢင်းၼၼ်ႉၼႃႇ၊ တၢင်းတုၵ်ႉၶ တၢင်းသုၶ တၢင်းဢုပဵၵ်ႉၶႃႇ။ ပေႃးမၼ်းၵႂႃႇထိုင်ၼႂ်းၵၢင်ၵႄႈသဵၼ်ႈတၢင်းသၢမ်သဵၼ်ႈၼၼ်ႉ တေႁဵတ်းၸိူင်ႉႁိုဝ်ၵမ်းၼႆႉ။ မၢင်ပွၵ်ႈၼႆႉ ဢဝ်ၸႂ်ၵႂႃႇဝႆႉပဵၼ်ဢုပဵၵ်ႉၶႃႇ၊ မၢင်ၸွၵ်ႈဢဝ်ၸႂ်ၵႂႃႇဝႆႉပဵၼ်သုၶၼႆႉ။ ၵူၺ်းၵႃႈ တုၵ်ႉၶၼႆႉ မၼ်းတိုၼ်းဢမ်ႇၶႂ်ႈထူပ်းၶႂ်ႈၺႃး ၵွပ်ႈပိူဝ်ႈမၼ်းပၢႆႈၼၼ်ႉၼႃႇ၊ ပၢႆႈတုၵ်ႉၶ ဢဝ်ၸႂ်ၵႂႃႇဝႆႉပဵၼ်ဢုပဵၵ်ႉၶႃႇ၊ ဢဝ်ဢႃႇယုမ်ႇၵႂႃႇဝႆႉတီႈလႂ်တီႈၼိုင်ႈ ၸိူင်ႉၼႆ။ ဢမ်ႇၸႂ်ႈၵေႃႈ ၵႂႃႇမၢတ်ႈမၢႆတေႃႇထိုင် ပေႃးလူႉၵႂႃႇၸိူင်ႉၼႆ၊ ၼၼ်ႉၵေႃႈ ပွႆႇဝႆႉယဵၼ်ယဵၼ်ၸိူင်ႉၼႆ၊ မၼ်းၵႆႉပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးဢဝ်လၢႆးဝိပသ်သၼႃႇဝႃႈတႄႉ ဢမ်ႇၸႂ်ႈ။ မၼ်းတုၵ်ႉၶၼမ် ၵိုဝ်းယႂ်ႇ ၵိုဝ်းႁႅင်း ၵိုဝ်းၶႅၼ်းလီၼၼ်ႉၼႃႇ ယႃႇပေၵူဝ်မၼ်းၼႃႇ။ လူဝ်ႇႁူႉတီႈဢၼ်ၸႂ်ႁပ်ႉဢၼ်တုၵ်ႉၶၼႃႇ၊ ထမ်းမီးႁၼ် ႁၼ်တုၵ်ႉၶၼႃႇ၊ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ထမ်းၸႂ်ႁူႉ ႁူႉဝႃႈ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်။ ဢၼ်လႂ်ပဵၼ်တုၵ်ႉၶ၊ ဢၼ်လႂ်တီႈႁဵတ်းႁႂ်ႈဝႃႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈမီးၵဝ်လႄႈ ၸင်ႇတေတုၵ်ႉၶ ဢမ်ႇၸႂ်ႈႁိုဝ်။ ယွၼ်ႉပိူဝ်ႈၵဝ်ယုမ်ႇယမ်မၵ်းမၼ်ႈဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ်။ ယွၼ်ႉပိူဝ်ႈၼႆ မိူဝ်ႈၸင်ႇတေႁဵတ်းႁႂ်ႈႁဝ်းပဵၼ်တုၵ်ႉၶ။ ပေႃးဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၶၼ်ႇထႃႇၼႆႉ တေဢဝ်ဢၼ်လႂ်ပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပၼႆႉ တႅပ်းတတ်းလႆႈၵမ်းလဵဝ်ဝႃႈ ဢေႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ထိုင်တီႈမၼ်းပေႃးတတ်းဢတ်ႉတပႅတ်ႈၼၼ်ႉၼႃႇ ႁွင်ႉဝႃႈ ပႁႃႇၼတိၸ်ႉၸ။ ပေႃးမၼ်းႁွတ်ႈၵႂႃႇထိုင်တီႈ မိူၼ်ႁဝ်းၼင်ႈလပ်းတႃ ဢမ်ႇပႆႇႁူႉလိူဝ်ၼႆႉ ႁဝ်းႁဵတ်းၵၢၼ်မၼ်းၼႃႇ ႁႂ်ႈၸႂ်ႁဝ်းၼိမ် ႁႂ်ႈၼမ်ႉသႂ်ၸႂ်ၼိမ် ယဝ်ႉၵေႃႈ ႁႂ်ႈၺၢၼ်ႇပိင်ႇၺႃႇၵိူတ်ႇၼၼ်ႉၼႃႇ။ ပေႃးမၼ်းၵိူတ်ႇမႃးယဝ်ႉၼႆၵေႃႈ ၸင်ႇတေႁႃ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႃႇ ၵမ်းၼႆႉ တသၼၵိၸ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ပေႃးႁၼ်ႁဵတ်ႇႁၢၵ်ႈငဝ်ႈမၼ်းယဝ်ႉၼႆၵေႃႈ ပႁႃႇၼၵိၸ်ႉၸၼႆႉ တတ်းတိၵ်းတိၵ်းၼႃႇ။ ဢေႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶတင်းသဵင်ႈၼႆႉ တေႁဵတ်းႁႂ်ႈႁဝ်းလႆႈပဵၼ်တုၵ်ႉၶၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်း မီးႁဝ်း ပဵၼ်ပိူၼ်ႈ မီးပိူၼ်ႈ။ ၵွပ်ႈပိူဝ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ဢွၼ်ႁူဝ်လူးၼႆ။ ၼင်ႇႁိုဝ်လႄႈ မၼ်းတေၵွႆပႅတ်ႈလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်ဝႃႈၼႆ တေလႆႈဢဝ်ၵဝ်ဢွၵ်ႇ ၼႆ ၸင်ႇတေၵွၵ်းဢွၵ်ႇ ၵွၵ်းဢွၵ်ႇ ဢဝ်ပႁႃႇၼၵိတ်ႉၸ။ ပေႃးၵွၵ်းဢွၵ်ႇ ဢတ်ႉတတိတ်ႉထိ တူၵ်းပုတ်းၶၢတ်ႇၵႂႃႇယဝ်ႉ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ႁွင်ႉဝႃႈ သသိၵရၼၵိတ်ႉၸၼႆႉ မီးယဝ်ႉၼႃႇ။ ႁွတ်ႈၵႂႃႇတီႈပဵၼ်သရၼ သသိၵရၼၵိတ်ႉၸၼႆႉ ႁွင်ႉဝႃႈပဵၼ်ၼိရေႃးထသဵတ်ႈၸႃႇ။ ပေႃးမိူဝ်ႈၼၼ်ႉမႃးၼႆႉ ၼႂ်းသမ်ႇမႃႇတိတ်ႉထိၼႆႉ ၸင်ႇတေပဵၼ် ဢသင်ႇၶတထၢတ်ႈ။ ဢသင်ႇၶတထၢတ်ႈၼႆႉ မီးဢႃႈ ထၢတ်ႈလိၼ်ၼမ်ႉလူမ်းၾႆး ဢၼိၸ်ႉၸ ႁၢႆပႅတ်ႈ ဢၼ်သိုပ်ႇပဵၼ်သိုပ်ႇလုၵ်ႉ မီးဢႃႈ ဢၼိၸ်ႉၸ။ တုၵ်ႉၶ ဢၼ်ဝႃႈၼႆႉၵေႃႈ မၼ်းမီးဢႃႈ ၸိူဝ်းတီႈမၼ်းလူင်းသုတ်းၵႂႃႇဢဝ်ၼႃႇ။ ဢၼတ်ႉတၼႆႉၵေႃႈ ယဝ်ႉဢႃႈ ဢမ်ႇလူဝ်ႇဝူၼ်ႉဢႃႈ မၼ်းၶဝ်ႈၵႂႃႇတီႈပဵၼ်သမ်ႇမႃႇတိတ်ႉထိ ႁၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ မီးလွင်ႈတၢင်းလင် မီးလွင်ႈတၢင်းၼႃႈ မီးၵႃႈသၽႃႇဝတြႃး တီႈမၼ်းပဵၼ်ယူႇၼႆႉ။ ႁၼ်ယူႇ ႁူႉယူႇ ယဵၼ်ယူႇ ၶဝ်ႈၵႂႃႇတီႈပဵၼ် ႁွင်ႉဝႃႈပဵၼ် ၽလသမႃႇပတ်ႉၼႆႉ။ ၽလသမႃႇပတ်ႉၼႆႉ မၼ်းၶဝ်ႈၵႂႃႇတီႈ ဢသင်ႇၶတထၢတ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်း။ ဢသင်ႇၶတထၢတ်ႈၼႆႉ ပွင်ႇဝႃႈ မၼ်းဢမ်ႇမီးထၢတ်ႈဢၼ်လႂ် တီႈမၼ်းမႃးယႃႉမႃးၵဝ်း။ ဢသင်ႇၶတထၢတ်ႈၼႆႉ မၼ်းၶဝ်ႈၵႂႃႇတီႈပဵၼ် ႁွင်ႉဝႃႈပဵၼ် သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ႁၼ်သၽႃႇဝတီႈမၼ်းပဵၼ်ပိူင်တႄႉ ၸႂ်ဢၼ်တီႈမၼ်းမီးတႄႉတႄႉ တီႈမၼ်းၵႂႃႇလေႃးၵႂႃႇတိူဝ်ႉၵႂႃႇတိတ်းၵႂႃႇၸပ်းဢၼ်လႂ် မၼ်းပဵၼ်ၸႂ်ဢၼ်မၢၼ်ႇမႅၼ်ႈ မၼ်းၵႂႃႇလေႃးၼမ်ႉၶဵဝ်ၼမ်ႉလႅင်သင်ဢႃႈ ၼၼ်ႉဝႃႈ သမ်ႇမႃႇတိတ်ႉထိၼႆႉ မၼ်းၸင်ႇလႆႈၵိူတ်ႇၶိုၼ်ႈတႄႉတႄႉ။ ၼႂ်းသမ်ႇမႃႇတိတ်ႉထိ ဢၼ်တီႈပူၼ်ဢၵျူဝ်းတီႈ ၵွပ်ႈပိူဝ်ႈႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉယဝ်ႉလႄႈ ဢၼ်ၼႆႉၶဝ်ႈမႃးၼႂ်းသမ်ႇမႃႇတိတ်ႉထိ တီႈပဵၼ်ဢသင်ႇၶတထၢတ်ႈ။ ပေႃးၶဝ်ႈမႃးတီႈသမ်ႇမႃႇတိတ်ႉထိ ဢသင်ႇၶတထၢတ်ႈ သမ်ႇမႃႇသင်ႇၵပ်ႉပလူးၼႆႉ မၼ်းလူဝ်ႇၼႃႇ။ ပေႃးမၼ်းႁွတ်ႈယဝ်ႉၵေႃႈ ၵူၼ်းတႃႇတေၸီႉၼႄမွၵ်ႇၼႄသဵၼ်ႈတၢင်းၵေႃႈ မၼ်းၸမ်ပဵၼ်ၼေႃႈ။ မိူၼ်ႁဝ်းၽၢႆးႁိူဝ်း ပေႃးႁဝ်းၵႂႃႇႁွတ်ႈၽင်ႇႁဝ်းၵေႃႈ ႁဝ်းဢမ်ႇလူဝ်ႇၼႃႇႁိူဝ်း။ ႁဝ်းဢမ်ႇလူဝ်ႇၵူၼ်းၸီႉမွၵ်ႇၼႄသဵၼ်ႈတၢင်း။ ၵူၺ်းၵႃႈ ဢမ်ႇလူဝ်ႇသေတႃႉၼႆၵေႃႈ မၼ်းပဵၼ်ၶိူင်ႈလိူၵ်ႈ ၶိူင်ႈလၢၵ်ႈၼၢၵ်ႈ တီႈၵိုၵ်းဝႆႉၸွမ်းႁဝ်းသေသေ။ ပေႃးမိူဝ်ႈလႂ်လႄႈ ႁဝ်းၸၢင်ႈလိုမ်းၼိူဝ်ႉလိုမ်းတူဝ်လႄႈ လႃႈလီႈဝူၼ်ႉၵႂႃႇတီႈလႂ်ၼႆႉ တူဝ်ၼႆႉ မၼ်းသမ်ႉတေၶိုၼ်ႈမႃးတတ်းပၼ် ၼႂ်းသမ်ႇမႃႇသင်ႇၵပ်ႉပၼႆႉ မၼ်းၶိုၼ်ႈမႃးပဵၼ် ဢေႃႇတူဝ်ႇမႅတ်ႉတိၵ်ႉ ပဵၼ်ဢၼတ်ႉတလၢႆးလဵဝ်ၵမ်းလဵဝ်။ မၼ်းၸႂ်ႉယူႇသေတႃႉၼႆၵေႃႈ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈ မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ ၶိုၼ်ႈမႃးတတ်းပၼ်ၵမ်းလဵဝ်။ ႁဝ်းဢမ်ႇလူဝ်ႇႁႃၵၢၼ်ႁႂ်ႈမၼ်းႁဵတ်းလႄႈ ႁဝ်းဢမ်ႇလူဝ်ႇဝူၼ်ႉ မၼ်းၼိုင်ႈဝူၼ်ႉမႃးႁင်းၵူၺ်းမၼ်း မၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉ မၼ်းၵိုၵ်းၸွမ်းၵၼ်မႃး ၼႆႉႁွင်ႉဝႃႈ ဢသင်ႇၶတထၢတ်ႈ။ ၼႂ်းသမ်ႇမႃႇတိတ်ႉထိၼႆႉၵေႃႈ မၼ်းၵေႃႈမီး မိူဝ်ႈႁူဝ်တူႇငဝ်ႈမၼ်းတႄႉၵေႃႈ တေလႆႈပိုင်ႈဢိင်မၼ်း ႁႂ်ႈမၼ်းပွၵ်ႇ ႁႂ်ႈမၼ်းၸီႉၼႄသဵၼ်ႈတၢင်း ၼႆလႄႈ မိူဝ်ႈႁူဝ်တူႇငဝ်ႈပိုင်ႈမၼ်း ပေႃးထိုင်မိူဝ်ႈသုတ်း မိူၼ်ၼင်ႇ ႁဝ်းတေဢၢၼ်းၵႂႃႇတီႈလႂ်တီႈၼိုင်ႈ မိူၼ်ႁဝ်းၶီႇလေႃႉၼၼ်ႉၼႃႇ ၶီႇမႃႉၶီႇလေႃႉၸိူဝ်းၼႆႉ မိူဝ်ႈပႆႇႁွတ်ႈတႄႉ ႁဝ်းတေလႆႈပိုင်ႈမႃႉပိုင်ႈလေႃႉ တေလႆႈမိူဝ်း ပေႃးမိူဝ်ႈလဵဝ်ၼႆႉ ႁဝ်းဝႃႈၶီႇလူတ်ႉၶီႇသဵင်ႇၵႄႇၼႆႉ ၸိူဝ်းၼႆႉ ပေႃးဢဝ်ပႆတိၼ်ဝႃႈၼႆၵေႃႈ မိူၼ် ပေႃးယူႇယူႇလႄႈ ႁဝ်းတေမိူဝ်း ပေႃးႁဝ်းဢမ်ႇမီးၶႃမီးမိုဝ်းၵေႃႈ ႁဝ်းဢမ်ႇၸၢင်ႈၵႂႃႇၼေႃႈ။ ပေႃးဝႃႈထိုင်တီႈႁွတ်ႈ ထိုင်တီႈမၼ်းယဝ်ႉၼႆၵေႃႈ ႁဝ်းၵေႃႈဢမ်ႇလူဝ်ႇ တူဝ်ႁဝ်းၼႆႉၵေႃႈ ႁဝ်းတေလႆႈဝၢင်းဢဝ် လိူဝ်သေၸႂ်ဢၼ်မၼ်းမၢၼ်ႇမႅၼ်ႈ ၸႂ်တီႈမၼ်းတိုၼ်ႈပွတ်ႇၶၢဝ်သႂ် ၸႂ်တီႈမၼ်းဢမ်ႇၶူၼ်းလေႃးၵိလေႇသႃႇ ၸႂ်တီႈမၼ်းပဵၼ်ၼိပ်ႉပၢၼ်ႇၼႆႉၼႃႇ တီႈၵႃႈ မၼ်းၵေႃႈတေပဵၼ်ၵႂႃႇ ၼႂ်းၶၼ်ႈတွၼ်ႈဢၼ်ၼၼ်ႉၵႂႃႇ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ၼႆႉ ပေႃးမိူဝ်ႈလႂ်လႄႈ ယဝ်ႉတူဝ်ႈၵၢၼ်ၵႂႃႇတႄႉတႄႉၼႆႉၵေႃႈ ပဵၼ်ၵႂႃႇထႅင်ႈပိူင်ၼိုင်ႈ မၼ်းတေဢမ်ႇမိူၼ်ၵၼ်။ ၵူၺ်းၵႃႈ သၽႃႇဝဢၼ်တေလႆႈႁပ်ႉၼႆႉ မၼ်းမိူၼ်ၵၼ်ယူႇ။ ၵူၺ်းၵႃႈ မၼ်းတေလႆႈႁပ်ႉႁိုင် ႁပ်ႉၵႄႇၵၼ်ၼၼ်ႉ။ ၼႆႉၵေႃႈ ပေႃးႁဵတ်းၵၢၼ်ၵႂႃႇတီႈတီႈၼႆႉ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ သမ်ႇမႃႇတိတ်ႉထိ တၢင်းၼွၵ်ႈလႄႈတၢင်းၼႂ်း။ သမ်ႇမႃႇတိတ်ႉထိ ၼႂ်းသင်ႇၶတထၢတ်ႈလႄႈ ဢသင်ႇၶတထၢတ်ႈ သမ်ႇမႃႇသင်ႇၵပ်ႉပ လွင်ႈတၢင်း မၵ်ႉလႄႈၽူဝ်ႇ ၼႆႉၵေႃႈ တေလႆႈပိုင်ႈဢိင်၊ မိူဝ်ႈဢမ်ႇပႆႇႁူႉၸၵ်းၼႆၵေႃႈ တေလႆႈႁႂ်ႈမၼ်းၼႄတၢင်းႁဝ်းၼၼ်ႉၼႃႇ။ ထိုင်တီႈႁူႉၸၵ်းမႃးယဝ်ႉၵေႃႈ ဢမ်ႇလူဝ်ႇဢဝ်၊ ပေႃးမၼ်းႁၼ်မၢၼ်ႇမႅၼ်ႈမႃးတႄႉ မၼ်းထိုင်ႁွတ်ႈၸွတ်ႇထိုင်တီႈၶိူၼ်းမၼ်းယဝ်ႉၼႆၵေႃႈ မၼ်းၵေႃႈဢမ်ႇလူဝ်ႇၽႂ်ၼႄမၼ်းၼၼ်ႉၼႃႇ။ မၼ်းထိုင်ဢဝ်လူး။ မိူဝ်ႈဢမ်ႇပႆႇထိုင်ၼႆၵေႃႈ ၵႃႈၵႃႈတေလႆႈၶုတ်းယူႇ၊ မိူၼ်ၼင်ႇၵူၼ်းၶုတ်းသႅင်ၼၼ်ႉၼႃႇ၊ မိူၼ်ၵူၼ်းႁႃသႅင်ဢႃႈ၊ မၼ်းၶုတ်းၶုတ်းၵေႃႈ ၶုတ်းၵႂႃႇတိၵ်းတိၵ်းၼႆၵေႃႈ ၶုတ်းတိၵ်းတိၵ်းလႄႈ မၼ်းၺႃးငိူၼ်ႈမၼ်းယဝ်ႉဢႃႈ။ ပေႃးၶုတ်းၵႂႃႇတိၵ်းတိၵ်းၵေႃႈ မၼ်းတေၺႃးသႅင်မၼ်းတႄႉ။ ထိုင်တီႈလႆႈသႅင်မႃးၵေႃႈ ဢမ်ႇလူဝ်ႇၶုတ်းယဝ်ႉၼႃႇ၊ ၶႂ်ႈဝႃႈၸိူင်ႉၼၼ်။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ ၼၼ်ႉဝႃႈၼႆႉ မိူဝ်ႈဢမ်ႇပႆႇထူပ်းတိူဝ်ႉလႄႈၵေႃႈ တေလႆႈဝူၼ်ႉယူႇတိၵ်းတိၵ်းၼၼ်ႉၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၼၼ်ႉ ထိုင်တီႈထူပ်းမႃးၵေႃႈ ၵိုတ်းဝူၼ်ႉလႆႈဢဝ်ၼႃႇ။ မၼ်းတိုၼ်းပဵၼ်ဢေႃႇတေႃႇမႅတ်ႉတိၵ်ႉၵႂႃႇ၊ မၼ်းတိုၼ်းပဵၼ်ထမ်ႇမထႃႇ ပဵၼ်ထႃႇတြႃး တဵမ်ၵႂႃႇသဵင်ႈသဵင်ႈ။ လႄႈၵေႃႈ ပိူဝ်ႈၼၼ်ၼႆႉ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢၼ်ႁဵတ်းၵၢၼ်လႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈဢၼ်ၵၢၼ်ယဝ်ႉၵႂႃႇ ၼႆႉ တီႈႁွင်ႉဝႃႈ သၸိၵရၼၵိတ်ႉၸၼႆႉ ႁဝ်းဝႃႈမၼ်းပဵၼ်ၵၢၼ်တီႈဢၼ်ယဝ်ႉၵႂႃႇ။ မၼ်းမီးယူႇသီႇပိူင် ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ တီႈတႄႉ ဢၼ်ႁဵတ်းၵၢၼ်မၼ်းတႄႉတႄႉၼႆႉ ၵၢၼ်ႁဵတ်းၼႆႉ မၼ်းမီးယူႇသၢမ်ပိူင်။ ဢၼ်တီႈဢမ်ႇမီးၵၢၼ်ႁဵတ်းၼႆႉ မၼ်းမီးပိူင်ၼိုင်ႈ ဝႃႈလီဝႃႈတႄႉ မၼ်းႁွတ်ႈၵႂႃႇတီႈဢမ်ႇမီးၵၢၼ်ၼႆႉ။ ၽႃႇဝၼႃႇၵိတ်ႉၸ ၼင်ႈလပ်းတႃ တီႈဢၼ်ႁဵတ်းယူႇမိူဝ်ႈလဵဝ်၊ တသၼၵိတ်ႉၸ သႃႇႁဵတ်ႇႁၢင်ႈငဝ်ႈမၼ်း၊ ၽႃႇဝၼႃႇၵိတ်ႉၸ ပေႃးႁၼ်ႁဵတ်ႇႁၢင်ႈငဝ်ႈမၼ်းၵေႃႈ တတ်းဢွၵ်ႇတိၵ်းတိၵ်း၊ တတ်းႁႂ်ႈပဵၼ်ဢၼတ်ႉတတိၵ်းတိၵ်း။ သၸိၵရၼၵိတ်ႉၸ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ် သၸိၵရၼၵိတ်ႉၸ။ ၵၢၼ်တင်းမူတ်းၼႆႉ မၼ်းသုတ်းသဵင်ႈၵႂႃႇယဝ်ႉလႄႈ ၶဝ်ႈၵႂႃႇတီႈပဵၼ် သမ်ႇမႃႇတိတ်ႉထိ။ လွင်ႈတၢင်းႁၼ်ဢၼ်မၢၵ်ႇမႅၼ်ႈၼႆႉ ၸင်ႇတေတဵမ်ပၢၵ်ႇ။ ၵၢၼ်တီႈဢၼ်တူဝ်ၸဝ်ႈၵဝ်ႇႁဵတ်းမႃး သၢမ်တွၼ်ႈၼႆႉ မၼ်းယဝ်ႉၵႂႃႇၸူဝ်ႈၶၢဝ်းယဝ်ႉၼႆႉ မၼ်းယဝ်ႉၵႂႃႇၼိုင်ႈတွၼ်ႈယဝ်ႉၼႆႉ ၵိုတ်းလိုဝ်ႈၵမ်းၼိုင်ႈၵွၼ်ႇလႄႈ။ ပေႃးၶႂ်ႈသိုပ်ႇၵေႃႈ ၵွႆႈသိုပ်ႇၵႂႃႇထႅင်ႈလႄႈ။ မၼ်းတေမီးထႅင်ႈယူႇ တီႈတူဝ်ၸဝ်ႈၵဝ်ႇ ၶႂ်ႈၶုတ်းၶႂ်ႈလုၺ်းၼမ်ႉၵႂႃႇၼၼ်ႉ မိူၼ်ၼင်ႇႁဝ်းၶၢမ်ႈ မေႃးၶလူင်သီႇမႄႈၼၼ်ႉၼႃႇ ပေႃးၶၢမ်ႈၶၢမ်ႈၵႂႃႇၼႆႉ ၵႂႃႇၵိုတ်းလိုဝ်ႈ ဢေႃႈ မၼ်းမီးဝၢၼ်ႈမီးမိူင်းတႄႉယူႇ ၶႅမ်ႉတႄႉ မၼ်းမီးဢၼ်သုၵ်ႉသၵ်ႉ မီးဢၼ်ယၢၵ်ႈၵဝ်ႇ ဝႃႈၵႃႈတီႈမၼ်းယဝ်ႉၸႂ် မၼ်းပႆႇယဝ်ႉတိူဝ်ႉၼႆႉ။ ၼင်ႇႁိုဝ်လႄႈ သင်ၶိုၼ်းလီ လီလႄႈသေ ဢွၼ်တၢင်းၼိူဝ်သဵၼ်ႈၼႆႉ ထႅင်ႈၼင်ႇႁိုဝ်လႄႈ ၽဝမၼ်းတေၸဵဝ်းပွတ်းၸဵဝ်းသုတ်းသဵင်ႈၼၼ်ႉၼႆႉ ၶတ်းၸႂ်ၽၢႆႇၵႂႃႇထႅင်ႈၼႆႉ မၢင်ၵေႃႉဢမ်ႇၶႂ်ႈၽၢႆႇၼႆႉၵေႃႈ ဢမ်ႇၶႂ်ႈတူၺ်းၼႆႉၵေႃႈ ၵိုတ်းလိုဝ်ႈဝႆႉတီႈႁိူၼ်းလင်ၼႆႉၼႆႉၵေႃႈ ပွင်ႇဝႃႈ မၼ်းပွၵ်ႈႁိူၼ်းတၢင်းလင်ၵေႃႈ မၼ်းၵေႃႈလီယဝ်ႉၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ၵူၺ်းဝႃႈ သဵၼ်ႈတၢင်းၼႆႉ မၼ်းတိုၼ်းတေၵႂႃႇတၢင်းၼႃႈၼႆႉၼႃႇ။ ပေႃးမၼ်းထိုင်တီႈဢိမ်ႇမႃးၼႆၵေႃႈ မၼ်းၵေႃႈၶိုၼ်းတေသိုပ်ႇၵႂႃႇတၢင်းၼႃႈ၊ မၼ်းၵေႃႈတေထူပ်းဢၼ်ၶႅမ်ႉလိူဝ်ဢၼ်ၼႆႉထႅင်ႈ လီလိူဝ်ဢၼ်ၼႆႉထႅင်ႈ။ တေႃႇထိုင်မၼ်းပေႃးယဝ်ႉတူဝ်ႈၵႂႃႇ တေဢမ်ႇမီးဢီႈသင်ယဝ်ႉၼၼ်ႉၼႆႉ ပေႃးပဵၼ်ၼၼ် မၼ်းၸင်ႇတေပဵၼ်တီႈဢၼ်မေႃဝႆႉဝၢင်းၸႂ်လႆႈ။ ပေႃးဢမ်ႇၸႂ်ႈၼႆ တေလႆႈယူႇ ဢႃႇယုဢသၢၵ်ႈႁဝ်းၼႆႉ မၼ်းႁိုင်ၼႃႇလူး၊ ပေႃးၵႂႃႇပဵၼ်ၽီပဵၼ်သၢင် မၼ်းဢမ်ႇၸႂ်ႈဝႃႈ မိူၼ်ၵူၼ်းႁဝ်းၼႆႉၼႃႇ၊ ၵူၼ်းႁဝ်းၼႆႉ ႁဝ်းဝႃႈယူႇၵၼ်မႃးမွၵ်ႈ 20 30 40 50 ပေႃးဢၢပ်ႈႁိုင်ယဝ်ႉၼႃႇ။ ၼႆႉမၼ်းၵႂႃႇယူႇမိူင်းၽီၼႆႉ ဢႃႇရူမ်ႇမၼ်းသမ်ႉတေၵႃႈႁိုင်ၵႃႈႁိုဝ်၊ မိူင်းၽီမိူင်းသၢင် မၼ်းတၢႆငၢႆႈငၢႆႈ။ ႁဝ်းဝႃႈ ပေႃးဝႃႈ မၢၵ်ႇတႃၼႆႉၼႃႇ ႁဝ်းဝႃႈ မၢၵ်ႇတႃ ၽီၼၼ်ႉ ပေႃးတူၺ်းၵူၼ်းၼႆႉ ႁႂ်ႈမၼ်းလီၵူဝ်ၼႃႇ၊ မၢၵ်ႇတႃၵူၼ်း ပေႃးတူၺ်းသတ်ႉတဝႃႇ ႁႂ်ႈမၼ်းလီၵူဝ်ၼႃႇ။ မဵၼ်ၼႃႇ။ မၢၵ်ႇတႃၽီ ပေႃးတူၺ်းၵူၼ်း ႁဝ်းဢမ်ႇၶႂ်ႈၸမ်ၵူၼ်းၼႃႇ၊ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ ပေႃးမၢၵ်ႇတႃသၢင်တူၺ်း မိူင်းၽီၼႆႉသမ်ႉ ပဵၼ်ဢၼ်ဢဵတ်ႇသဵတ်ႇ လီႁႅင်ႈၽီဝႃႈ၊ ၽီၼႆႉသမ်ႉ လီႁႅင်ႈၵူၼ်းဝႃႈ၊ ၵူၼ်းၼႆႉသမ်ႉ လီႁႅင်ႈသတ်းဝႃႈ၊ ၽီသမ်ႉ လီႁႅင်ႈၵူၼ်းဝႃႈ၊ သၢင်ၼႆႉသမ်ႉ လီႁႅင်ႈၽီဝႃႈ၊ ဢရိယႃႇသေႃးတႃႇပၼ်ႇၼႆႉသမ်ႉ လီႁႅင်ႈသၢင်ဝႃႈ၊ သၵိတႃႇၵၢမ်ႇသမ်ႉ လီႁႅင်ႈသေႃးတႃႇပၼ်ႇဝႃႈ၊ ဢၼႃႇၵၢမ်ႇသမ်ႉ လီႁႅင်ႈသၵိတႃႇၵၢမ်ႇဝႃႈ၊ ၸဝ်ႈရႁၼ်းတႃႇၼႆႉသမ်ႉ လီႁႅင်ႈဢၼႃႇၵၢမ်ႇ။ မၼ်းၵေႃႈထိုင်လီပဵၼ် ယဝ်ႉတူဝ်ႈၵႂႃႇ ပဵၼ်ဢရႁတ်ႉတၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၵႂႃႇၼႆၵေႃႈ မၼ်းတေလီယဝ်ႉၵႂႃႇၼၼ်ႉၼႃႇ။ မၼ်းမိူၼ်ၼႃႇ ၵေႃႈ ဢၼ်လမ်ႇလွင်ႈမၼ်းတႄႉၼႆႉၵေႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ၼတ်ႉတဝိပသ်သၼႃႇၼၼ်ႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႃႈ ဢၼ်ဢတ်ႉတၼႆႉ မၼ်းပဵၼ်ႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶလူင်ဢႃႈ ဢဝ်ဢွၵ်ႇလႆႈလႆႈ။ ဢၼတ်ႉတၼႆႉၼႃႇ ႁႂ်ႈႁဝ်းပေႃးတေပွင်ႇၸႅင်ႈလႅင်းၸႂ် တီႈမၼ်းတိတ်းၸပ်းၵပ်းဝႆႉယူႇ တီႈႁဝ်းတိတ်းႁူဝ် တိတ်းတူဝ် တိတ်းၸႂ် တိတ်းၸဵပ်းယူႇ ၸိူဝ်းၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈဢႃႈ။ တၢင်းၼွၵ်ႈလႄႈတၢင်းၼႂ်း ပဵၼ်ဢတ်ႉတသဵင်ႈသဵင်ႈဢႃႈ။ တိတ်းပိူၼ်ႈ တိတ်းႁဝ်း တိတ်းၵဝ် တိတ်းၶဝ် ၸိူဝ်းၼႆႉ ဝူၼ်ႉထိုင်ပိူၼ်ႈ ဝူၼ်ႉထိုင်ႁဝ်း ဝူၼ်ႉထိုင်ၵဝ် ထိုင်ၶဝ် ၸိူဝ်းၼႆႉ မၼ်းပဵၼ်ၵွင်တုၵ်ႉၶမူတ်းမူတ်းဢႃႈ။ မၼ်းဢမ်ႇမီးသင်သေၸိူဝ်ႉသေလွင်ႈ တေလႆႈၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ဢမ်ႇလူဝ်ႇၸႂ်တိတ်းသင်။ ယႃႇပေဝႃႈပိူၼ်ႈတိူဝ်ႉႁဝ်းၵေႃႈ ဢၼ်တီႈမၼ်းတိတ်းႁဝ်းဝႆႉယူႇသေႇသေႇၼႆႉၵေႃႈ ႁဝ်းယင်းတေလႆႈၸုၼ်ႉ။ ႁူဝ်ႁဝ်းၶႃႁဝ်း ႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်း တူဝ်ၼိုင်ႈပွတ်းၼႆႉ ယင်းတေလႆႈၸုၼ်ႉၼႃႇ။ ၸႂ်ႁဝ်းဢၼ်ဝႃႈၼၼ်ႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်ၸဵပ်းႁဝ်းၸိူဝ်းၼႆႉ တေလႆႈၸုၼ်ႉ။ ဢမ်ႇဝႃႈတၢင်ႇၸိူဝ်ႉတၢင်ႇလွင်ႈ တၢင်းၼွၵ်ႈၼႆႉ ယင်းဝႃႈၵႆၵႂႃႇၼႃႇ။ ဢၼ်ၸမ်ၸမ်ႁဝ်းၼႆႉ ႁဝ်းယင်းတေလႆႈၸုၼ်ႉၼႃႇ။ ပေႃးႁတ်းၸုၼ်ႉလႆႈၼႆၵေႃႈ မၼ်းတေလႆႈပူၼ်ႉလႆႈ ဢၼ်တၢင်းတုၵ်ႉၶၼႆႉၼႃႇ။ ပေႃးႁၵ်ႉတူဝ်ၵူဝ်တၢႆၵေႃႈ မၼ်းပူၼ်ႉလႆႈပွင်ႇၼႃႇ။ ႁဝ်းၵေႃႈပဵၼ်ၶႃႈမၼ်းယူႇတိၵ်းတိၵ်းၵူၺ်း။ ႁဝ်းသမ်ႉႁၵ်ႉမၼ်း မၼ်းႁၵ်ႉႁဝ်းလူး ပူၼ်ႉဝႆႉလီ။ ႁဝ်းၵူဝ်မၼ်းထဝ်ႈ ႁဝ်းၵူဝ်မၼ်းဢမ်ႇႁၢင်ႈလီႁၢင်ႈငၢမ်း ႁဝ်းၵူဝ်မၼ်းဢမ်ႇလႆႈၵိၼ်လီယူႇလီ ႁဝ်းလုမ်းလႃးမၼ်းၼႆလႄႈ တူၺ်းထိုင်မၼ်း ပတ်းသုၵ်ႈသီ လၢင်ႉပွတ်ႈပၼ်မၼ်းယူႇသေႇသေႇၼႃႇ မၼ်းသမ်ႉဢမ်ႇပဵၼ်ၼၼ်ၼေႃႈ။ မၼ်းၵေႃႈႁဵတ်းပၼ်ႁဝ်း ၵူႈဝၼ်းၵူႈၶိုၼ်းၼႃႇၼႆႉ။ ၼိုင်ႈဝၼ်းၼိုင်ႈဝၼ်း ပေႃးဢမ်ႇဢၢပ်ႇၼမ်ႉ ပေႃးဢမ်ႇလႆႈမိူဝ်ႈ ပေႃးလႅတ်ႇမႆႈမႃး ၽိူဝ်ႇဢွၵ်ႇၶႆႈဢွၵ်ႇ ၸိူင်ႉၼႆ တိုၼ်ႇၸဝ်ႉမႃး လူဝ်ႇသုၵ်ႈၼႃႈသီၶဵဝ်ႈ လူဝ်ႇထၢႆႇဝဝ်ႇထၢႆႇၼၵ်း ပဵၼ်ၵွင်ၶီႈ ပဵၼ်တုမ်ႇၶီႈမူတ်းၼႃႇ။ ႁဝ်းလႆႈပွတ်ႈ လႆႈသုၵ်ႈ လႆႈသီ လႆႈထူဝ်း လႆႈလၢင်ႉ လႆႈသူၺ်ႈပၼ်မၼ်း ၵူႈဝၼ်းၼႃႇ။ ႁဝ်းလႆႈႁၵ်ႉမၼ်းသုတ်း မၼ်းႁၵ်ႉႁဝ်းဢႃႈ။ ဝူၼ်ႉတူၺ်းလီ ႁဝ်းသမ်ႉတေၶႂ်ႈဢဝ်မၼ်းယူႇႁႃႉ၊ ၶႂ်ႈမၼ်းယူႇၸိူင်ႉၼႆယူႇႁႃႉ၊ ၶႂ်ႈပဵၼ်ၸိူင်ႉၼႆယူႇႁႃႉ၊ ၶႂ်ႈၵိူတ်ႇၶႂ်ႈတၢႆယူႇတိၵ်းတိၵ်းႁႃႉ၊ ၶႂ်ႈဢိမ်ႇၸိူင်ႉႁႃႉ လွင်ႈတၢင်းၵိူတ်ႇတၢႆၼႆႉ ႁဝ်းၵေႃႈဝူၼ်ႉတူၺ်း။ ပေႃးႁဵတ်းၵၢၼ်တြႃးၼႆႉ ပေႃးၶႂ်ႈၵၢၼ်ႉ ၶႂ်ႈၵူဝ် ဢဝ်ၼႆႉသႂ်ႇၸႂ်ၽွင်ႈ။ ၶႂ်ႈသေလၢႆမၼ်းယူႇႁႃႉ၊ ယင်းႁၵ်ႉမၼ်းယူႇႁႃႉ၊ မၼ်းႁၵ်ႉႁဝ်းဢိတ်းၼႃႇ၊ မၼ်းၼိပ်ႉၸႃႉႁဝ်းၵူႈဝၼ်းၵူႈဝၼ်းၼႃႇ။ ပေႃးမၼ်းပဵၼ်ႁဝ်းတႄႉၼႆႉ မၼ်းတေထဝ်ႈႁဵတ်းသင်လႃႇ။ ပေႃးမၼ်းပဵၼ်ႁဝ်းတႄႉၼႆႉ မၼ်းတေပဵၼ်သင်ဢႃႈ၊ ယေႃးၵႃႇတၢင်းၸဵပ်းၼၼ်ႉ။ ပေႃးမၼ်းပဵၼ်ႁဝ်းတႄႉၼႆႉ သမ်ႉတေတၢႆႁဵတ်းသင်။ ၶိုဝ်းမၼ်းၼုမ်ႇဝႆႉသေႇသေႇ ယႃႇပေမၼ်းထဝ်ႈ ယႃႇပေမၼ်းၸဵပ်း ယႃႇပေမၼ်းတၢႆ။ ၵွပ်ႈပိူဝ်ႈမၼ်းပဵၼ်ၼၼ်လႄႈ ႁဝ်းၸင်ႇတေမႃးႁႃသဵၼ်ႈတၢင်းမၼ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၶဝ် ၵူႈသူႇသူႇ၊ ပၸ်ႉၸေၵပုတ်ႉထႃႇၶဝ် ၵူႈသူႇသူႇ၊ ၸဝ်ႈရႁၼ်းတႃႇ မႁႃႇသႃႇဝၵ ဢၵ်ႉၶရသႃႇဝၵ ပၵတိသႃႇဝၵ သေႃးတႃႇပၼ်ႇ သၵိတႃႇၵၢမ်ႇ ဢၼႃႇၵၢမ်ႇ ပိူၼ်ႈၸိူဝ်းၼၼ်ႉ ပိူၼ်ႈၸင်ႇတေမႃးႁႃယဝ်ႉၵေႃႈ ပိူၼ်ႈႁၼ်ယဝ်ႉၼႃႇ။ ႁဝ်းၵေႃႈ ပေႃးၶႂ်ႈႁၼ်ၼႆၵေႃႈ ႁဝ်းၵေႃႈ လူဝ်ႇယၢင်ႈၸွမ်းသဵၼ်ႈတၢင်း တီႈၽြႃးပဵၼ်ၸဝ်ႈႁဝ်း သွၼ်ဝႆႉၼႂ်း ဢရိယမၵ်ႉၵ ပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ သမႃႇတိထိၼႆႉ ဢဝ်ဢတ်ႉတဢွၵ်ႇၵၼ်တင်းၼၼ်ႉၼႃႇ။ တၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေၵႂႃႇဝူၼ်ႉတိူဝ်ႉ။ ၵိလေႇသႃႇၼႆႉ မၼ်း ပေႃးတေဝႃႈ မၼ်းမီးပဵၼ် 1500 ပေႃးတေယေႃးၵႅပ်ႈ မီး 10 တူဝ် ဢၼ်ႁဝ်းလူဝ်ႇဢဝ်ဢွၵ်ႇလိူဝ် ဢွၼ်တၢင်းပိူၼ်ႈၼႆႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇၼႆႉ ဢဝ်ဢတ်ႉတၵွႆဢွၼ်တၢင်းဢႃႈ။ ပေႃးဢတ်ႉတၵွႆပႅတ်ႈယဝ်ႉၵေႃႈ ဝိၸိၵိတ်ႉသႃႇၼႆႉ မၼ်းတေၵွႆတၢင်းလင်ဢႃႈ၊ မၼ်းၵွႆသွင်တူဝ်။ ဢတ်ႉတ တိတ်ႉထိ ဝႃႈႁိုဝ်လႃႇ၊ ဢတ်ႉတၼွၵ်ႈ ဢတ်ႉတၼႂ်းၼၼ်ႉၼႃႇ ဢၼ်ႁဝ်းၵႂႃႇၸႂ်တိတ်း ၸႂ်ၸပ်း ၸႂ်ပဵၼ်။ ၵေႃႈၼႆ ပေႃးဝႃႈမၼ်းႁၼ်ၸဵပ်း ႁၼ်ၵဝ်မႃးယဝ်ႉၼႆ မၼ်းမီးဢႃႈ လွင်ႈတၢင်းၸႂ်တိတ်းတၢင်းၼွၵ်ႈၼၼ်ႉ။ မိူဝ်ႈၼၼ်ႉ ႁဝ်းလူဝ်ႇႁတ်းႁတ်းၵႄႈ လူဝ်ႇႁတ်းၸုၼ်ႉတူဝ်ၸုၼ်ႉၸႂ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၵေႃႈ ပဵၼ်တူဝ်ႁဝ်းဢႃႈ၊ လွင်ႈပိူၼ်ႈၼၼ်ႉ မၼ်းပဵၼ်လွင်ႈလဵၵ်ႉဝႆႉၵွၼ်ႇဢႃႈ။ ပေႃးႁတ်းၸုၼ်ႉတူဝ်ၸုၼ်ႉၸႂ် ၸုၼ်ႉၶၼ်ႇထႃႇႁဝ်းလႆႈယဝ်ႉၼႆၵေႃႈ ႁဝ်းၵေႃႈတေပူၼ်ႉဢႃႈ။ ၸုၼ်ႉယူႇၵၢင်ပိူင်လဵဝ်ၵေႃႈ မၼ်းပႆႇပူၼ်ႉတိူဝ်ႉ၊ ၸုၼ်ႉၼႃႇၵေႃႈ မၼ်းပႆႇလႆႈတိူဝ်ႉ၊ တေလႆႈၸုၼ်ႉၶၼ်ႇထႃႇ။ ႁဝ်းဝႃႈ ႁဝ်းတူၺ်းတူဝ် ပေႃးပိူဝ်ႈမီးတူဝ်ၼႆႉ မၼ်းတေတုၵ်ႉၶယဝ်ႉၼႆ ႁဝ်းသမ်ႉၵႂႃႇတူၺ်းတူဝ် တေႃႇထိုင်တူဝ်ပေႃးႁၢႆၵႂႃႇ ပေႃးမၼ်းပႆႇယဝ်ႉၼႃႇ။ ႁဝ်းဝႃႈ လပ်းလူလႆႈပဵၼ်ရူႇပဝႃႈ၊ လပ်းၼၢမ်ႇလႆႈပဵၼ်ဢရူႇပဝႃႈ။ ၵွပ်ႈပိူဝ်ႈမီးၸႂ်လႆႈဢွၼ်ႁဝ်းပဵၼ်တုၵ်ႉၶယဝ်ႉ ၵေႃႈဢမ်ႇပႆႇၸႂ်ႈတိူဝ်ႉ။ ၵွပ်ႈပိူဝ်ႈမီးၶၼ်ႇထႃႇ ဢွၼ်ႁဝ်းပဵၼ်တုၵ်ႉၶ ႁဝ်းလူဝ်ႇလႆႈၵွႆပဵၼ်ၶၼ်ႇထႃႇပႅတ်ႈလႄႈ။ တႃႇတေၵွႆပဵၼ်ၶၼ်ႇထႃႇဝႃႈၼၼ်ႉ မၼ်းၸူႉတူဝ်ၸူႉၸႂ်ဢႃႈ။ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ် ႁဝ်းဢၼုလေႃးမၺၢၼ်ႇၼႃႇ။ မၼ်းမီး ဢမ်ႇႁၼ်တူဝ် ဢမ်ႇႁၼ်ၸႂ် ပေႃးဝႃႈမၼ်းႁၼ်ၸဵပ်းၵႂႃႇသဵင်ႈသဵင်ႈ ႁၼ်ၵဝ်ပႅတ်ႈသဵင်ႈသဵင်ႈ ဝိၼ်ႇတင်းလၢႆၵေႃႈ မၼ်းမီးဢႃႈ။ မိူဝ်ႈႁူဝ်လုၵ်ႈငဝ်ႈပိုင်းမၼ်းတႄႉ မိူဝ်ႈဢိတ်းဢိတ်းတႄႉၵေႃႈ ႁၼ်ယူႇ မီးၶႃ မီးမိုဝ်း မီးတူဝ် မီးၸႂ်။ ပေႃးထိုင်မိူဝ်ႈမၼ်းၸဵပ်းၶိုၼ်ႈ ၸဵပ်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈမႃး ဢၼုလေႃးမၺၢၼ်ႇ ၵိူတ်ႇမႃးယဝ်ႉၼႆႉ ၼၼ်ႉၼႃႇ ၶၼ်ႇထႃႇၸူႉဢႃႈ။ ၼႆႉၵေႃႈ တေလႆႈႁတ်းႁတ်းဢႃႈ။ ပေႃးဝႃႈ တူဝ်ၼႆႉ ႁဝ်းယင်းၸုၼ်ႉလႆႈ ပဵၼ်သၢၵ်ႈပဵၼ်သၢၵ်ႈလူး၊ ပေႃးမၼ်းၸဵပ်းႁူဝ်ၵေႃႈ ၸုၼ်ႉႁူဝ် ႁူဝ်ႁၢႆ၊ ပေႃးၸဵပ်းတူဝ်ၵေႃႈ ၸုၼ်ႉတူဝ် တူဝ်ႁၢႆ၊ ပေႃးၸဵပ်းၶႃၵေႃႈ ၸုၼ်ႉၶႃ ၶႃႁၢႆ၊ ပေႃးၸဵပ်းတွင်ႉၵေႃႈ ၸုၼ်ႉတွင်ႉ တွင်ႉႁၢႆ၊ ယင်းမေႃႁၢႆလူးၼၼ်ႉ။ ပေႃးၸုၼ်ႉၸႂ် ပေႃးၸဵပ်းၸႂ်ၵေႃႈ ၸုၼ်ႉၸႂ် ၸႂ်ဢမ်ႇႁၢႆၼင်ႇၵဝ်ႇ။ ပေႃးဝႃႈ ပေႃးမၼ်းၸဵပ်းမႃးမူတ်းၼႆ မၼ်းဢမ်ႇႁၢႆ။ ႁူဝ်မီးတီႈလႂ် မိုဝ်းမီးတီႈလႂ် ၶႃမီးတီႈလႂ် တူဝ်မီးတီႈလႂ် ဢမ်ႇမီး ဢမ်ႇႁၼ်ဢႃႈ။ လိူဝ်သေၸဵပ်းၵူၺ်း ဢမ်ႇႁၼ်၊ လိူဝ်သေတုၵ်ႉၶၵူၺ်းဢႃႈ။ ၼႂ်းလေႃးၵၼႆႉ ဢမ်ႇမီးၽႂ်တုၵ်ႉၶမိူၼ်ၵဝ်ၼႆ။ ပေႃးမၼ်းထိုင်မွၵ်ႈၶၼ်ၼၼ်ႉမႃး ပွင်ႇဝႃႈ ၶၼ်ႇထႃႇၼႆႉၸူႉဢဝ် ၸႂ်ပေႃးတေၶၢတ်ႇ ပေႃးတေၶၢတ်ႇပဵၼ်ၵမ်းပဵၼ်ၵမ်းၼၼ်ႉ ဢမ်ႇၸႂ်ႈဝႃႈ ႁၼ်ၸႂ်ဢၼ်လဵဝ်ဢႃႈ၊ တိုၼ်းၸဵပ်းၵေႃႈၸဵပ်း ၸႂ်ၵေႃႈ ပေႃးတေၵုတ်း ပေႃးတေၶၢတ်ႇ ပေႉသႅပ်ႇ ပေႉမႆႈ ပေႉတႅင်း ပေႉၵႅၼ်ႇယူႇ ပေႃးဢမ်ႇႁႂ်ႈၵိုတ်းႁိုဝ်ႁိုဝ် ပေႃးၶၢၼ်ၸႂ် ပေႃးတၢၼ်ႇၼႆႉတၢၼ်ႇလူၺ်ႈၼႆႉ မိူဝ်ႈၼၼ်ႉၼႃႇ လူဝ်ႇလႆႈႁတ်းႁၢၼ်ႉလီ ပႆႇၵႂႃႇဝႆႈၽၢၼ်ဝႃႈ ဢလူဝ်း မိူဝ်ႈၵဝ် ၵဝ်လႆႈပေႃႉဝူဝ်းပေႃႉၵႂၢႆးလူး ၵဝ်လႆႈႁႃၶဵတ်ႇႁႃပႃႁႃႁွႆလူး ယႃႇပေၵႂႃႇဝူၼ်ႉၼၼ်ႉ ဢယုင်ႇသၼၼ်ႉ မၼ်းဢမ်ႇၸႂ်ႈပဵၼ်လွင်ႈတၢင်းမၼ်း။ ၵူၼ်းႁဝ်းၵိူတ်ႇမႃးၼႂ်းလူၵ်ႈလေႃးၵႃႉၼႆႉ ဢမ်ႇယၢမ်ႈႁဵတ်းၽိတ်းၼႆႉ ဢမ်ႇမီးပေႃး ယႃႇပေဢဝ်ဢယုင်ႇလွင်ႈတၢင်း ဢၼ်ႁဝ်းႁဵတ်းဢမ်ႇလီတၢင်းလင်ပူၼ်ႉမႃးၼႆႉ မၼ်းဝူၼ်ႉမႃးဝူၼ်ႉဝႃႈ မၼ်းဢမ်ႇပွင်ႇလွင်ႈသင် မၼ်းသုတ်းသဵင်ႈၵႂႃႇယဝ်ႉဢႃႈ။ ဢၼ်ပၸ်ႉၸုပၼ်ႇ မိူဝ်ႈၽွင်းယၢမ်းလဵဝ်ၼႆႉ ဢၼ်ၼႆႉပဵၼ်ဢၼ်ၸႅတ်ႈမၼ်း။ ႁဝ်းလူဝ်ႇဝူၼ်ႉဝၢင်းပႅတ်ႈဢၼတ်ႉတ ယႃႇပေၵႂႃႇထၢင်ႇဝႃႈ ႁဝ်းၽိတ်းတႂ်ႈၽိတ်းၼိူဝ်။ ၵွပ်ႈပိူဝ်ႈႁဝ်းႁဵတ်းဢၼ်ၼၼ်ႉႁဵတ်းဢၼ်ၼႆႉဝႆႉၼႆ ႁဝ်းၸဵပ်းလိူဝ်ပိူၼ်ႈၼႆ မၼ်းဢမ်ႇၸႂ်ႈၸဵပ်းမိူၼ်ၵၼ်မူတ်းဢႃႈ။ မၼ်းဢမ်ႇမီးၽႂ်ဢမ်ႇၸဵပ်း တေယိူၼ်ႉလႆႈ ဢမ်ႇယိူၼ်ႉလႆႈ ၵႃႈၼၼ်ႉၵူၺ်း။ မၢင်ၵေႃႉဢမ်ႇယိူၼ်ႉလႆႈၵေႃႈ သဵင်ဢွၵ်ႇ၊ မၢင်ၵေႃႉယိူၼ်ႉလႆႈၼႆၵေႃႈ ယိူၼ်ႉၵႂႃႇ။ မၼ်းမီးတီႈႁဝ်းမီးလွင်ႈတၢင်းယိူၼ်ႉ မေႃပွႆႇဝၢင်းၼႆႉၼႃႇ။ မၢင်ၵေႃႉဢမ်ႇၸၢင်ႈႁဵတ်းၵၼ်ၼႆႉၼႆႉၼႆႉၼႃႇၼႆႉ ဢၼ်ၼၼ်ႉမၼ်းဢမ်ႇလီၼႆႉ။ ၵူၼ်းႁဝ်းၼႆႉ ႁဵတ်းၽိတ်းၼႆႉ ဢမ်ႇမီးၵၼ်ၼႃႇ၊ ၽိတ်းမႃးၵၼ်ၵူႈၵေႃႉ။ ၵွပ်ႈပိူဝ်ႈၼၼ် လိုမ်းပႅတ်ႈၼႆၵွၼ်ႇ လွင်ႈတၢင်းလင်ၼၼ်ႉ ႁဝ်းႁဵတ်းသင်ဝႆႉၵေႃႈ ဢၼ်ပၸ်ႉၸုပၼ်ႇၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈၼႆႉ တိုၵ်ႉၶိုၵ်ႉလိူဝ်ပိူၼ်ႈသဵင်ႈသဵင်ႈ။ ႁဝ်းလူဝ်ႇတိုၼ်ႇႁူႉတူဝ် ၼႂ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ယႃႇပေၵူဝ်ၵႂႃႇဝူၼ်ႉတၢင်းလင်တၢင်းၼႃႈ။ မၼ်းပဵၼ်လွင်ႈတႄႉ လွင်ႈတႄႉၼႆႉ မၼ်းမီးမိူဝ်ႈလဵဝ်ၼႆႉ ဢၼ်ၸႅတ်ႈဢၼ်ၸၢင်ႇ ဢၼ်သဵတ်ႈၸႃႇလိူဝ်ပိူၼ်ႈၼႆႉ ပဵၼ်ႁဝ်းႁၼ်ၸဵပ်းႁၼ်သႅပ်ႇၼႃႇ။ ၸွင်ႇဝႃႈ ပေႃးမႃးႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈၼႆၵေႃႈ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉဝႃႈ ၸဵပ်းပဵၼ်ဢၼတ်ႉတ။ တႄႉ တီႈဢၼ်ႁဵတ်းၵၢၼ်မၼ်း မၢၼ်ႇမၢၼ်ႇၸမ် တီႈယၢင်ႈၶဝ်ႈၵႂႃႇတၢင်းၼႃႈၼႆႉၼႃႇ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈၼႂ်းၸႂ်ၼႆႉၵေႃႈ မၼ်းမီးလွင်ႈတၢင်းဝူၺ်ႇၽၢၼ်ႇသင်ဢႃႈ၊ မၼ်းမီးလွင်ႈတၢင်းလီၵႂႃႇတိတ်းၸပ်းၵပ်းဢၼ်လႂ်။ ပေႃးပွင်ႇၸႅင်ႈၼႂ်းၸႂ်ၶေႃႈၼႆႉၼႆႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ပွင်ႇဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ မၼ်းၵိုၵ်းၸွမ်းၵၼ်ၼၼ်ႉၼႃႇ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ထမ်းၸႂ်ႁူႉ ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လု ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ မၼ်းၵေႃႈမီးၶႃႈၼႆႉ။ ၼႆႉၵေႃႈ ၶိုဝ်းႁဝ်းယႃႇပေ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁၼ်လႄႈ တီႈဢၼ်ဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ သႃႇထု သႃႇထု သႃႇထု။